ပေႃးဝႃႈႁဝ်းၶႃႈ တႅၵ်ႇယၢႆႈၵၼ်ၼႆ ႁဝ်းၶႃႈဢမ်ႇႁူမ်ႈပွင်ၵၼ်လႆႈၼၼ်ႉလႄႈ ႁဝ်းၶႃႈဢမ်ႇမီးဢၼ်ႁႅင်းၼၼ်ႉလႄႈၼေႃႈ။ ပိူဝ်ႈၼႆလႄႈ ႁဝ်းၶႃႈ ၸိူဝ်းဢၼ်ပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈ ၸိူဝ်းယုမ်ႇမၢတ်ႈၽြႃးပဵၼ်ၸဝ်ႈၵေႃႈ ၼင်ႇႁဝ်းၶႃႈတေဢမ်ႇလႆႈတႅၵ်ႇယၢႆႈၵၼ် ပဵၼ်ၵဝ်ပဵၼ်မႂ်းၼၼ်ႉၶႃႈၼေႃႈ။ ႁဝ်းၶႃႈပဵၼ်ဢင်ႇၵႃႇၸဝ်ႈယေႇသုၶရိတ်ႈယူႇ ဢၼ်ဝႃႈၼၼ်ႉ ဝၼ်းမိူဝ်ႈၼႆႉ ႁဝ်းၶႃႈဢဝ်ဢဵၼ်ဢဝ်ႁႅင်းၵႂႃႇသေၵမ်းၶႃႈ။ တီႈလႂ်သေဢမ်ႇဝႃႈ ပေႃးဝႃႈႁဝ်းၶႃႈမီးလွင်ႈၽွမ်ႉႁူမ်ႈၵၼ်ယူႇ ဢၼ်ဝႃႈၼၼ်ႉတႄႉ ႁဝ်းၶႃႈတေမီးလွင်ႈဢွင်ႇပႄႉ လွင်ႈၶိုၼ်ႈယႂ်ႇမႂ်ႇသုင်ယူႇၼႆၶႃႈၼေႃႈ။ ၼေႃႈ မိူၼ်ႁဝ်းၶႃႈလႆႈမႃးႁူပ်ႉထူပ်းၵၼ် ၶိင်ႇၶၢဝ်းယၢမ်း တေႃႇမိူဝ်ႈလဵဝ် ပီႈၼွင်ႉႁဝ်းၶႃႈ ဢၼ်မီးယူႇၵူႈတီႈ ၵူႈမိူင်းမိူင်း ၵူႈတီႈၵူႈလႅၼ်ၶႃႈၼေႃႈ။ မၼ်းၸႂ်ႈလၢႆလၢႆလွၵ်းလွၵ်းၼႆ လႆႈႁူႉပွင်ႇမႃးၸိူင်ႉၼၼ်ၶႃႈ။ ပေႃးဢမ်ႇၸႂ်ႈၽြႃးပဵၼ်ၸဝ်ႈမႄးႁႅၼ်းပၼ်ဢၶွင်ႉၼၼ်ႉၸိုင် ဢမ်ႇပဵၼ်လႆႈလႃးလႃးၶႃႈ။ လွင်ႈတၢင်းသူးတွင်းႁဝ်းၼႆႉ ၽြႃးပဵၼ်ၸဝ်ႈယိၼ်းထွမ်ႇသေလႄႈ ပၼ်တၢင်းလီၼေႃႈ ၵႅတ်ႇၶႄႁဵတ်းၵၢၼ်ႁဝ်းၶႃႈဝႆႉၼႆႉ ႁဝ်းၶႃႈသူးတွင်း ပုၼ်ႈတႃႇဝၢၼ်ႈမိူင်း ပုၼ်ႈတႃႇၸိူဝ်ႉၶိူဝ်းႁဝ်း ၽြႃးပဵၼ်ၸဝ်ႈယိၼ်းထွမ်ႇဢဝ်ၶေႃႈၵႂၢမ်းသူးတွင်းႁဝ်းသေလႄႈ ပၼ်တၢင်းလီမင်ႇၵလႃႇတီႈႁဝ်းယူႇၼႆ ႁဝ်းၶႃႈလႆႈႁူႉလႆႈႁၼ် ထူပ်းတိၼ်ထူပ်းမိုဝ်း။ ပေႃးဝႃႈဝူဝ်းၼႆႉ ၽၢတ်ႇၽုၵ်ႇၼႆႉပဵၼ်ၼိူဝ်ႉ ၵူၼ်းၽၢတ်ႇၸိူဝ်ႉၼႆႉၵေႃႈ တေပဵၼ်ပိူၼ်ႈ ႁဝ်းၶႃႈပဵၼ်တႆး တႆး တႆးၼိူဝ် တႆးႁွင်ႇ တႆးၸၢၼ်း ယႃႇပေဝႃႈၼႆ ႁဝ်းၶႃႈပဵၼ်ၼေႃႇတႅၼ်းၶိူဝ်း ပုၼ်ႈတႃႇဝၢၼ်ႈမိူင်းၽြႃးပဵၼ်ၸဝ်ႈလႄႈ မိူၼ်တၢတ်ႈၼိုင်ႈလႆႈၼၼ်ႉ ႁဝ်းၶႃႈၵေႃႈဢွၼ်ၵၼ်ၸွႆႈထႅမ် ၸိူဝ်ႉၶိူဝ်းႁဝ်းၶႃႈၶိုၼ်းသေၵမ်း။ ဢၼ်ပၢင်းသုၵ်ႉၶႃႈ ထၢင်ႇတၢင်ႇၵျေးၸူး တီႈၽြႃးပဵၼ်ၸဝ်ႈ ဢၼ်ႁႂ်ႈၶႃႈၶဝ်ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၶႃႈၼေႃႈ။ တီႈၼႂ်းတၢင်းဢၼ်တႅၵ်ႇယၢႆႈၼၼ်ႉ ယႃႇပေႁႂ်ႈလႆႈပဵၼ်ၶႃၶဝ်ၶႃႈၼေႃႈ။ ဢေႃႈၶႃႈ ပႄႇၶႃႈ ပႄႇသႃႇ ပႄႇသႃႇ။ ၵွပ်ႈပိူဝ်ႈၶိင်ႇႁႄႉဝတ်ႉၵူႈၵွႆႇ ႁဝ်းၶႃႈႁွတ်ႈၽႅဝ်မႃးယဝ်ႉလႄႈ ႁဝ်းၶႃႈမီးၸႂ်ဢၼ်မူၼ်ႈပျေႃႇသိူဝ်းပျေႃႇ ၸႂ်ဢၼ်ၶျႃႉတႅမ်ႇၼႂ်းၽြႃးပဵၼ်ၸဝ်ႈလႄႈ ႁဵတ်းဝတ်ႉသိၶူဝ်းၶူဝ်းၵွႆႇတီႈလဵဝ်ၵၼ် ယူႇမၢတ်ႈဢိင်ပိုင်ႈၼႂ်းၽြႃးလႄႈ ႁဵတ်းသၢင်ႈၸမ်ပွင်ၵႂႃႇ ၽၢႆႇၼႃႈပုၼ်ႈႁဝ်းၶႃႈၵူႈၵေႃႉသေၵမ်း။ ဢၶိင်ႇတေႃႇမိူဝ်ႈလဵဝ်ၼႆႉ ၶႃႈတေၽတ်းဢၢၼ်ႇၶေႃႈၵႂၢမ်း ၸမ်ႉလိၵ်ႈပွတ်းၼိုင်ႈလႄႈ သၵၢပ်ႈၸီးဝူၺ်း ႁဝ်းၶႃႈ ဢၼ်ႁဵတ်းဝတ်ႉၵူႈၵွႆႇ ၵပ်းသိုပ်ႇတေႃႇၽြႃးပဵၼ်ၸဝ်ႈၼၼ်ႉၵႂႃႇယူႇၶႃႈ။ ၸမ်ႉလုၵႃႇ ၵၼၢၼ်းလူင် 14 ၵၼၢၼ်းဢွၼ်ႇ 33။ မိူၼ်ၼင်ႇၼင်ႇ ၼၢႆးသူၼႆႉ ၽူႈလၢႆသေဢမ်ႇဝႃႈ ၵေႃႉဢၼ်ဢမ်ႇပႄႇပႅတ်ႈ ၵႃႈဢၼ်မီးတီႈတူဝ်ၸဝ်ႈၵဝ်ႇ တင်းသဵင်ႈတင်းလူင်ၼၼ်ႉ ၵေႃႉၼၼ်ႉဢမ်ႇပဵၼ်တပႄးၵဝ်လႆႈ။ သူးတွင်းသၵၢပ်ႈတီႈၽြႃးပဵၼ်ၸဝ်ႈ ဢိတ်းဢွၼ်ႇၼိုင်ႈၶႃႈ။ ဢူဝ်း ပေႃႈထေႃးရၽႃး ပေႃႈၽြႃးပဵၼ်ၸဝ်ႈ ၸဝ်ႈပူႇပႃႇၵၢင်ႁၢဝ် ၽြႃးဢၼ်ၼိုင်ႈ သူယူႇတီႈသုင် မုင်ႈတူၺ်းတီႈတႅမ်ႇ မုင်ႈတူၺ်းႁၼ်ၶႃႈၶဝ် ၵူႈၵေႃႉၵူႈၵူၼ်းလႄႈ ယွၼ်းဢဝ်သၵၢပ်ႈၼႂ်းၸဝ်ႈၶႃႈ ဢၶိင်ႇသြႃႇတေႃႇမိူဝ်ႈၼႆႉၸိုင် ၶႃႈၶဝ် ႁၵ်ႉၸဝ်ႈၶႃႈ ယူႇတီႈလႂ်တၢင်းလႂ် သေဢမ်ႇဝႃႈ ၸဝ်ႈၶႃႈ ဢုပ်ႉပိူင်ႇဢုပ်ႉထိင်း ပၼ်ၺၢၼ်ႇပိင်ႇၺႃႇ သမႃႇသတိ ၵႃႈၼိူဝ်ၶႃႈၶဝ် ၶႃႈၶဝ် ယူႇၵေႃႉတီႈၵေႃႉတၢင်း ယူႇၵေႃႉမိူင်းၵေႃႉ မိူင်းမိူင်း ယူႇမိူင်းၼွၵ်ႈမိူင်းၼႂ်းၵေႃႈ မီးယူႇတီႈၶႃႈ။ ၸဝ်ႈၶႃႈ လူင်းမႃးမီးယူႇလူၺ်ႈၵၼ်တင်းၶႃႈၶဝ်လႄႈ ၼႂ်းတၢင်းဢၼ်ၶႃႈၶဝ် တေႁဵတ်းဝတ်ႉၵူႈၵွႆႇ လူသေၵူႈယၢမ်း ဢိုၼ်ယွင်ႈၼႃႇမ ၸိုဝ်ႈသဵင်ၸဝ်ႈၶႃႈၼၼ်ႉ ႁႂ်ႈပႄႉၸုမ်ႇၼင်ႇဢလူဝ်ႇၸဝ်ႈၶႃႈသေၵမ်း။ လူင်းမႃးမီးယူႇလူၺ်ႈၵၼ်တင်းသၢႆလူမ်း ဢၼ်ၶႃႈၶဝ် တေႁဵတ်းဝတ်ႉၵူႈၵွႆႇ ၸဝ်ႈၶႃႈ တီႈၸႃႉတီႈၵၢင် တေႃႇတီႈသုတ်းလႃႈၼၼ်ႉသေၵမ်း။ ၼႂ်းတၢင်းဢၼ်ၶႃႈၶဝ် တေယွင်ႈယေႃး သေဢမ်ႇဝႃႈ ၽတ်းဢၢၼ်ႇၶေႃႈၵႂၢမ်းလိၵ်ႈလၢႆးၸဝ်ႈၶႃႈသေဢမ်ႇဝႃႈ ထွမ်ႇဢဝ်ၼုၵ်ႈပၢတ်ႈၶေႃႈၵႂၢမ်းတြႃးၸဝ်ႈၶႃႈသေဢမ်ႇဝႃႈ ႁႂ်ႈပဵၼ်ပုၼ်ႈ တူဝ်ၶၼ်ႇတႃႇၶႃႈယႃႉၶႃႈၶဝ် ၵူႈၵေႃႉၵူႈၵူၼ်းလႄႈ ဢဵၼ်ႁႅင်းဝိၺိၺ်ႇၶႃႈၶဝ် ၵႄႇထူၼ်ႈၼႂ်းၼႃႇမမျၢတ်ႈၸဝ်ႈၶႃႈသေၵမ်း။ ၼႂ်းတၢင်းဢၼ်ၶႃႈၶဝ် တေလဝ်ႈတေယွၼ်းၵေႃႈ ႁႂ်ႈပႄႉၸုမ်ႇၼင်ႇဢလူဝ်ႇၸဝ်ႈၶႃႈသေၵမ်း။ ၼင်ႇႁိုဝ်တေဢမ်ႇမႅၼ်ႈၸွမ်းၼင်ႇဢလူဝ်ႇၸဝ်ႈၶႃႈၼၼ်ႉ ယွၼ်းဢဝ်ၼႂ်းၼႃႇမမျၢတ်ႈ ၵေႃႉၸဝ်ႈႁဝ်းၶႃႈ ၸဝ်ႈယေႇသုၶရိတ်ႈလႄႈ သၵၢပ်ႈၸီးဝူၺ်းၶႃႈၶဝ် တီႈၸႃႉတီႈၵၢင် တေႃႇတီႈသုတ်း ၼႂ်းၼႃႇမမျၢတ်ႈ ပေႃႈၸဝ်ႈယေႇသုၶရိတ်ႈ ယူႇတီႈၶႃႈ။ ဢႃႇမိၼ်ႇ။ သူးတွင်းႁူႉလႄႈ ဢွၼ်ဝႆႉလင်လင် ဢၢပ်ႈဢၶိင်ႇပၼ် သြႃႇၸၢႆးလူင်ႁဝ်းၶႃႈ ယွင်ႈယေႃး ၸီးဝူၺ်းႁဝ်းၶႃႈ ၵႂႃႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ထိုင်ၶႃႈ ပီႈၼွင်ႉႁဝ်းၶႃႈ ဢၼ် ယူႇၼႂ်းမိူင်းၼွၵ်ႈမိူင်းၼေႃႈ ယူႇၵေႃႉတီႈတီႈ ၵေႃႉလႅၼ်လႅၼ် ဝၼ်းမိူဝ်ႈၼႆႉ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီမင်ႇၵလႃႇၶႃႈၼေႃႈ။ မိူၼ်ၸိူင်ႉ ပႃႇသၢၼ်ၽူႈႁဝ်းၶႃႈ ၽတ်းလူၵႂႃႇၵျၢမ်းလဵင်ႉမိူဝ်ႈၵႆႈၶႃႈၼေႃႈ။ မိူၼ်ၸိူင်ႉဝႃႈ ပေႃးႁဝ်းၶႃႈဢမ်ႇၸုၼ်ႉၼႆၸိုင် ႁဝ်းၶႃႈဢမ်ႇပဵၼ်လႆႈ တပႄးၸဝ်ႈယေႇသုၶရိတ်ႈ ဢၼ်ဝႃႈၼၼ်ႉၼေႃႈၶႃႈ။ ႁဝ်းၶႃႈလႆႈၸုၼ်ႉၶၢဝ်းယၢမ်းၶႃႈၼေႃႈ တႃႇတေမႃးၸူးတုမ်ၵၼ်သေဢမ်ႇၵႃး တႃႇတေႁဵတ်းသင်သေဢမ်ႇဝႃႈ တႃႇတေ ပုၼ်ႈတႃႇၵၢၼ်ငၢၼ်းၽြႃးပဵၼ်ၸဝ်ႈၸိူဝ်းၼၼ်ႉၵေႃႈ ႁဝ်းၶႃႈလႆႈၸုၼ်ႉဢၶိင်ႇ လႆႈၸုၼ်ႉၶၢဝ်းယၢမ်းသေဢမ်ႇၵႃးၶႃႈၼေႃႈ။ မၼ်းၵေႃႈ ၶၢဝ်းယၢမ်းၼႆႉ ပိူၼ်ႈဝႃႈတႄႉ မၼ်းမီးတၢၼ်ႇၽူဝ်းၶႃႈၼေႃႈ မၼ်းမီးတၢၼ်ႇၽူဝ်း ၵႃႈၶၼ်မၼ်း မီး ၵႃႈၶၼ်မၼ်းၼမ်သေငိုၼ်းၶမ်း ၶႂ်ႈဝႃႈၸိူင်ႉၼၼ်ၶႃႈၼေႃႈ။ မၼ်းၵေႃႈၸႂ်ႈတႄႉၶႃႈၼေႃႈ ပေႃးဝႃႈၶၢဝ်းယၢမ်းပူၼ်ႉၵႂႃႇၼႆႉ ဢဝ်ၶိုၼ်းဢမ်ႇလႆႈၶႃႈၼေႃႈ။ မႃးပိူင် မၼ်းၵေႃႈပဵၼ်ၸိူင်ႉၼၼ်ၶႃႈ။ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ ဢၼ်ၶဝ်ႈမႃးၼႂ်းၸုမ်းၵူႈၵေႃႉၵူႈၵူၼ်းၵေႃႈ ယိၼ်းၸူမ်းၶွပ်ႈၸႂ်ထိုင်ၵူႈၵေႃႉၵူႈၵူၼ်းၶႃႈၼေႃႈ။ ၶႃႈႁဝ်းႁၢင်ႈႁႅၼ်းဝႆႉၵႂၢမ်းသွင်ပုၵ်ႈၶႃႈၼေႃႈ ဝၼ်းမိူဝ်ႈၼႆႉ ဢၼ်ပဵၼ် ဢၼ်ၼႆႉတႄႉ ပဵၼ်ၽႃႇသႃႇဝႆႉၶႃႈၼေႃႈ ဢၼ်ပဵၼ်ၵႂၢမ်းမၢၼ်ႈၶႃႈ ဢၼ်ပေႃႈၸဝ်ႈဢုပ်ႉပိူင်ႇၵၢဝ်ႇႁႃလိၼ်မိူင်းၼႆႉၶႃႈၼေႃႈ။ မၼ်း သဵင်မၼ်းပေႃးၶႅမ်ႉၼႆၵေႃႈ ႁဝ်းၶႃႈထွမ်ႇတီႈ သႃႇတႃႇမၼ်းႁေ ဢဝ်ဢဵၼ်ႁႅင်းၵႂႃႇၸွမ်းၵၼ်ၶႃႈ။ ႁဝ်းယွင်ႈယေႃးၵုင်ႇမုၼ်ၽြႃးပဵၼ်ၸဝ်ႈၵႂႃႇၸွမ်းၵၼ်ၶႃႈ။ ပေႃႈၸဝ်ႈဢၼ်ဢုပ်ႉပိူင်ႇၵၢင်ႁၢဝ်လိၼ်မိူင်း ၸဝ်ႈၵႄႇၶျွတ်ႈႁဝ်းၶႃႈလုၵ်ႉၶိုၼ်းလီ ၸဝ်ႈၶုၼ်ဢုပ်ႉပိူင်ႇတၢင်ႇၽူႈၵူႈယၢမ်းယၢမ်း ႁဝ်းၶႃႈတေယွင်ႈယေႃးၸဝ်ႈ ပေႃႈၸဝ်ႈဢၼ်ဢုပ်ႉပိူင်ႇၵၢင်ႁၢဝ်လိၼ်မိူင်း ၸဝ်ႈၵႄႇၶျွတ်ႈႁဝ်းၶႃႈလုၵ်ႉၶိုၼ်းလီ ၸဝ်ႈၶုၼ်ဢၼ်ဢုပ်ႉပိူင်ႇပုင်ႇတၵူဝ်ႇယၢမ်းယၢမ်း ႁဝ်းၶႃႈတေယွင်ႈယေႃးၸဝ်ႈ ၸဝ်ႈႁဝ်းမူတ်းၸၢင်ႇယၢမ်း ထိုင်ၶမ်းတၢင်းႁဝ်းယွင်ႈယေႃးၸဝ်ႈ ထုၵ်ႇလီယုၵ်ႉယွင်ႈပဵၼ်ၸဝ်ႈယေႇသု ပဵၼ်ၸဝ်ႈၽြႃးပၼ်ၸၢင်ႇၵၢတ်ႇ ႁႂ်ႈမုၼ်ၸဝ်ႈယႂ်ႇႁႃလႄႈလူယႃ ယွင်ႈယေႃးၽြႃးၸဝ်ႈယူႇၶႃႈ ႁွင်ႉၵႂၢမ်းသႅၼ်းလူၺ်ႈတႃႇ သူဢွၼ်ၸဝ်ႈထိုၵ်ႈၶၢမ်ႇ ပေႃႈၸဝ်ႈဢၼ်ဢုပ်ႉပိူင်ႇၵၢင်ႁၢဝ်လိၼ်မိူင်း ၸဝ်ႈၵႄႇၶျွတ်ႈႁဝ်းၶႃႈလုၵ်ႉၶိုၼ်းလီ ၸဝ်ႈၶုၼ်ဢုပ်ႉပိူင်ႇတၢင်ႇၽူႈတၵူဝ်ႇယၢမ်းယၢမ်း ႁဝ်းၶႃႈတေယွင်ႈယေႃးၸဝ်ႈ ပေႃႈၸဝ်ႈဢၼ်ဢုပ်ႉပိူင်ႇၵၢင်ႁၢဝ်လိၼ်မိူင်း ၸဝ်ႈၵႄႇၶျွတ်ႈႁဝ်းၶႃႈလုၵ်ႉၶိုၼ်းလီ ၸဝ်ႈၶုၼ်ဢုပ်ႉပိူင်ႇတၢင်ႇၽူႈတၵူဝ်ႇယၢမ်းယၢမ်း ႁဝ်းၶႃႈတေယွင်ႈယေႃးၸဝ်ႈ ၸဝ်ႈႁဝ်းမူတ်းၸၢင်ႇယၢမ်းယၢမ်းသုမ်းသုမ်း ထိုၵ်ႈၶမ်းတၢင်းႁဝ်းယွင်ႈယေႃးၸဝ်ႈ ထုၵ်ႇလီယုၵ်ႉယွင်ႈပဵၼ်ၸဝ်ႈယေႇသု ၶႃႈၼႆႉတႄႉ ၽြႃးပဵၼ်ၸဝ်ႈ ယႂ်ႇမျၢတ်ႈသုင်သုတ်း ႁဝ်းၶႃႈထုၵ်ႇလီယုၵ်ႉယွင်ႈ ၵုင်ႇမုၼ်မၼ်းၸဝ်ႈၼႆၶႃႈၼေႃႈ။ သဵင်ၵႂၢမ်းထႅင်ႈပုၵ်ႈၼႆႉ ပဵၼ်ၵႂၢမ်းၸၢႆးၸူႉႁွင်ႉဝႆႉၶႃႈၼေႃႈ။ ဢၼ်ၼႆႉတႄႉ မၼ်းႁႃမိူင်းၽြႃးပဵၼ်ၸဝ်ႈ ဢွၼ်တၢင်းသေ ဢၼ်ႁဝ်းၶႃႈလူႇတင်းသဵင်ႈတင်းမူတ်းၼႆႉ ၽြႃးပဵၼ်ၸဝ်ႈတေပၼ်ႁဝ်းၶႃႈၼႆၶႃႈၼေႃႈ။ ႁဝ်းၶႃႈဢဝ်ၵႂၢမ်းၼႆႉသေ ယေႃးယေႃးၽြႃးပဵၼ်ၸဝ်ႈၵႂႃႇၸွမ်းၵၼ်ၶႃႈ။ ဢွၼ်ၵၼ်ႁႃမိူင်းၵၢင်ႁၢဝ်ၶွင်ၸဝ်ႈၽြႃး လႄႈတၢင်းသိုဝ်ႈတေႃႇမၼ်းၸဝ်ႈဢွၼ်တၢင်း။ လိုၼ်းၼၼ်ႉ ၸဝ်ႈၽြႃးတၵ်းပၼ်တၢင်းလီမင်ႇၵလႃႇ ၵႃႈမီးတင်းသဵင်ႈတင်းလူင်ထႅင်ႈဢေႃႈ။ ဢွၼ်ၵၼ်ႁႃမိူင်းၵၢင်ႁၢဝ်ၶွင်ၸဝ်ႈၽြႃး လႄႈတၢင်းသိုဝ်ႈတေႃႇမၼ်းၸဝ်ႈဢွၼ်တၢင်း။ လိုၼ်းၼၼ်ႉ ၸဝ်ႈၽြႃးတၵ်းပၼ်တၢင်းလီမင်ႇၵလႃႇ ၵႃႈမီးတင်းသဵင်ႈတင်းလူင်ထႅင်ႈဢေႃႈ။ ႁႃႇလေႇလုယႃႇ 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 ႁႃႇလေႇလု ႁႃႇလေႇလုယႃႇ။ ဢွၼ်ၵၼ်ႁႃမိူင်းၵၢင်ႁၢဝ်ၶွင်ၸဝ်ႈၽြႃး လႄႈတၢင်းသိုဝ်ႈတေႃႇမၼ်းၸဝ်ႈဢွၼ်တၢင်း။ လိုၼ်းၼၼ်ႉ ၸဝ်ႈၽြႃးတၵ်းပၼ်တၢင်းလီမင်ႇၵလႃႇ ၵႃႈ တင်းလူင်ထႅင်ႈဢေႃႈ။ ႁႃႇလေႇလုယႃႇ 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 ႁႃႇလေႇလု ႁႃႇလေႇလုယႃႇ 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 ႁႃႇလေႇလု ႁႃႇလေႇလုယႃႇ။ ဢေႃႈၶႃႈ ဢဝ်ၵႂၢမ်းၼႆႉႁေ ႁႂ်ႈၽြႃးပဵၼ်ၸဝ်ႈ ပၼ်တၢင်းလီမင်ႇၵလႃႇ ၵူႈၵူၼ်းသေၵမ်းၶႃႈ။ ဢႃႇမဵၼ်ႇ။ တွင်းၵျေးၸူးယႂ်ႇၶႃႈ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီ ယူႇလီၵိၼ်ဝၢၼ် ၼႂ်းသုတ်းၵျေးၸူးၽြႃးပဵၼ်ၸဝ်ႈသေၵမ်း။ ပဵၼ်ဢၶိင်ႇဢၼ်သူးတွင်း ပုၼ်ႈႁဝ်းၶႃႈတင်းသဵင်ႈ ၵႃႈၼႂ်းမိူင်းတႆး မိူင်းမၢၼ်ႈ ၸိူဝ်ႉၸၢတ်ႈတႆးႁဝ်းၶႃႈ ၵူၼ်းဢၼ်ႁူႉၸၵ်းၽြႃးပဵၼ်ၸဝ်ႈ ၸိူဝ်းၼၼ်ႉ သူးတွင်းသူင်ႇမဵတ်ႉတႃႇပၼ်သေၵမ်း ယွၼ်းဢၶိင်ႇ ပၼ်ၵတိသႃႇၸႂ်မူၼ်းႁဝ်းၶႃႈယူႇၶႃႈ။ ဢေႃႈၶႃႈ ၼေႃႈ ႁဝ်းၶႃႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ သူးတွင်းၶႃႈဢေႃႈ။ ၵေႃႈဢၼ်တီႈၶၢမ်ႇတၢင်းဢၼ်သူးတွင်း ၶျႅတ်ႉၸွင်ႇမီးၶႃႈၼႄႇ။ ဢေႃႈၶႃႈ ပေႃးဢမ်ႇမီးၼႆၵေႃႈ ႁဝ်းၶႃႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ သူးတွင်းၶႃႈ။ ႁႃႇလေႇလုယႃႇ ၸဝ်ႈၶႃႈ ၸဝ်ႈဢၼ်လီမျၢတ်ႈ ၸဝ်ႈဢၼ်တၼ်းၶူဝ်းယႂ်ႇ ၸဝ်ႈဢၼ်ႁဝ်းၶႃႈတိူင်ႇပၢင်ႇ ၸဝ်ႈဢၼ်ဢၼၼ်ႇတတၼ်းၶူဝ်း ၽြႃးၸဝ်ႈယေႇသု တီႈၶႃႈ မီးတၢင်းဢၼ်ယွင်ႈယေႃး တၢင်ႇၵျေးၸူး ၸဝ်ႈၶႃႈ ဢမ်ႇသုတ်းဢမ်ႇသဵင်ႈလႆႈ တီႈၶႃႈ။ တၢင်းႁၵ်ႉၸဝ်ႈၶႃႈ မဵတ်ႉတႃႇၸဝ်ႈၶႃႈ ၵရုၼႃႇၸဝ်ႈၶႃႈ မီးဝႆႉၼိူဝ်ႁဝ်းၶႃႈ ၵူႈႁေႃၵူႈႁိူၼ်း ထိုင်ယၢမ်းမိူဝ်ႈလဵဝ်လႄႈ မီးတၢင်းဢၼ်ယွင်ႈယေႃး တၢင်ႇၵျေးၸူးၸဝ်ႈၶႃႈယူႇၶႃႈဢေႃႈ။ ၽြႃးပဵၼ်ၸဝ်ႈတီႈၶႃႈ ႁဝ်းၶႃႈလႆႈတိုၼ်ႇမႃး လႆႈႁၼ်မိူဝ်ႈဝၼ်းဢၼ်မႂ်ႇ ဢၼ်ၸဝ်ႈၶႃႈမႄးႁႂ်ႈလႆႈပုၼ်ႈတႃႇႁဝ်းၶႃႈ ဝၼ်းမိူဝ်ႈၼႆႉၵေႃႈ တၢင်ႇၵျေးၸူးၸဝ်ႈယႂ်ႇၼႃႇတီႈၶႃႈဢေႃႈ။ ၽြႃးပဵၼ်ၸဝ်ႈတီႈၶႃႈ ပႃးထိုင်ယိင်ႈပွၵ်ႈ ႁဝ်းၶႃႈလႆႈမႃးၸူးလုမ်းတုမ်ၵၼ် တီႈၼႂ်းၸုမ်းသေလႄႈ ႁဝ်းၶႃႈတေလႆႈမႃးသူးတွင်းလူၺ်ႈၵၼ်တင်းၸဝ်ႈၶႃႈ ယွၼ်းသူးဢၼ်ႁဝ်းၶႃႈလူဝ်ႇၼၼ်ႉၶႃႈ။ ႁဝ်းၶႃႈထွမ်ႇၼႂ်းၵႃႈပႃးတေႃႇၽြႃးပဵၼ်ၸဝ်ႈ တီႈဢၼ်ၸဝ်ႈၶႃႈသုင်းတိုဝ်း သြႃႇသမႃးၶဝ် တၢင်းႁဝ်းၶႃႈႁဵတ်းဝတ်ႉၵူႈၵွႆႇ ပဵၼ်ဢွမ်ႇလွမ်ႉၽွမ်ႉၵၼ် တီႈၼႂ်းၸုမ်းၼႆႉၶႃႈဢေႃႈ။ ၽြႃးပဵၼ်ၸဝ်ႈတီႈၶႃႈ မီးၵူၼ်းလဵၵ်ႉၵူၼ်းဢေႇၵူၼ်းၼွႆႉသေတႃႉၵေႃႈ ႁဝ်းၶႃႈ ဢဵၼ်ႁႅင်းယႂ်ႇၼႃႇ ၵႃႈတီႈၼႂ်းဝိၺိၺ်ႇၶႃႈဢေႃႈ။ ၽြႃးပဵၼ်ၸဝ်ႈတီႈၶႃႈ တၢင်ႇၵျေးၸူးၸဝ်ႈၶႃႈ ဢမ်ႇသုတ်းဢမ်ႇသဵင်ႈလႆႈတီႈၶႃႈ။ ႁဝ်းၶႃႈၵေႃႈ လႆႈပဵၼ်လုၵ်ႈလၢင်းတပႄးၸဝ်ႈၶႃႈ။ ၸဝ်ႈၶႃႈ လိူၵ်ႈၵဵပ်းဢဝ်ႁဝ်းၶႃႈ ၵွပ်ႈပိူဝ်ႈလိူတ်ႈမျၢတ်ႈၸဝ်ႈၶႃႈလႄႈ ႁဝ်းၶႃႈတင်းလၢႆ ပဵၼ်ၵူၼ်းဢၼ်ၸွမ်းလင်ၸဝ်ႈၶႃႈယူႇၶႃႈဢေႃႈ။ မွၵ်ႇၽွင်ႈမွၵ်ႇပေႃး ႁဝ်းၶႃႈမီးတၢင်းယုပ်ႈယွမ်း မီးတၢင်းႁဵတ်းႁႅင်းလဵၵ်ႉႁႅင်းၵႄႇ လႆႈပိူင်ႈ တၢင်းဢၼ်ၸဝ်ႈ သဵၼ်ႈတၢင်းၸဝ်ႈၶႃႈၵေႃႈ မီးယူႇၶႃႈဢေႃႈ။ ၶႅၼ်းတေႃႈ ပွႆႇဝၢင်းၶၢင်းပၼ် ဢဝ်ပႅတ်ႈႁဝ်းၶႃႈသေလႄႈ ႁဝ်းၶႃႈသူးတွင်းတီႈၸဝ်ႈၶႃႈ ၶေႃၸဝ်ႈၶႃႈ ယိၼ်းထွမ်ႇသေၵမ်းၶႃႈ။ ၽြႃးပဵၼ်ၸဝ်ႈတီႈၶႃႈ ၸဝ်ႈၶႃႈ လီပဵၼ်ၼႃႇ ၽႂ်ၽႂ်မၼ်းမၼ်းၶႃႈဢေႃႈ။ ႁဝ်းၶႃႈ ၶဝ်ႈမႃးတီႈၼႂ်းၸုမ်း ႁဝ်းၶႃႈ တႃႇတေၵပ်းသိုပ်ႇၵၼ်ၵေႃႈ လူဝ်ႇသၢႆလူမ်းဢၼ်လီၶႃႈ။ ၸဝ်ႈၶႃႈ ၶႅၼ်းတေႃႈ ႁႂ်ႈသၢႆလူမ်းႁဝ်းၶႃႈ ဢၼ်ႁဝ်းၶႃႈ လူဝ်ႇသုင်းလူဝ်ႇတိုဝ်း ၶိင်ႇယၢမ်းမိူဝ်ႈလဵဝ် ဢၼ်ႁဝ်းၶႃႈ လူဝ်ႇႁဵတ်းဝႃႈၼၼ်ႉ ႁႂ်ႈလီၵႃႈတီႈႁဝ်းၶႃႈသေၵမ်းၶႃႈ။ ၵေႃႉဢၼ်မီးတီႈၼႂ်းၸုမ်းသေဢမ်ႇဝႃႈ ၵေႃႉဢၼ်လႆႈတူၺ်းတီႈၼႂ်း ၾဵတ်ႉသ်ပုၵ်ႉလၢႆႉၾ် သေဢမ်ႇဝႃႈ တီႈႁေႃတီႈႁိူၼ်း ဢသၢၵ်ႈတၢၼ်းၶဝ် ႁႂ်ႈမီးတၢင်းဢၼ်ၸူမ်းသိူဝ်းမူၼ်ႈပျေႃႇ တႃႇသေဢမ်ႇထၢတ်ႇလႅၼ်ႈၼၼ်ႉၵေႃႈ ၸဝ်ႈၶႃႈ မႃးၸွႆႈထႅမ်မၼ်းသေၵမ်း။ ၽြႃးပဵၼ်ၸဝ်ႈတီႈၶႃႈ ႁဝ်းၶႃႈတူၺ်း သိူင်ႇၸိုင်ႈၵမ်ႇၽႃႇ ဝၢၼ်ႈမိူင်းႁဝ်းၶႃႈၼႆႉ ပဵၼ်တၢင်းသုၵ်ႉသၵ်ႉယုင်ႈယၢင်ႈယူႇၶႃႈဢေႃႈ။ ပေႃးၶႃႈႁၼ် ပေႃးၶႃႈႁူႉၸိူင်ႉၼၼ်ၼၼ်ႉၸိုင် ဢၶိင်ႇၸဝ်ႈၶႃႈ တေၸႂ်ႉလူင်းမႃးၼၼ်ႉ ၸၢမ်းၼႃႇယဝ်ႉ။ ႁဝ်းၶႃႈဢမ်ႇမီးဢၶိင်ႇယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၽႂ်ၽႂ်မၼ်းမၼ်း ၵေႃႉဢၼ်ႁူႉၸၵ်းၸဝ်ႈၶႃႈ တႃႇတေလႆႈတူင်ႉတိုၼ်ႇသေလႄႈ ႁဵတ်းပွင်ၵၢၼ်ဢမူႉတေႃႇၸဝ်ႈၶႃႈသေယဝ်ႉ ဢသၢၵ်ႈလိပ်းၵႂႃႇ လႄႈၼၼ်ႉၵေႃႈ ၸဝ်ႈၶႃႈ မႃးၸွႆႈထႅမ်မၼ်းသေၵမ်းတီႈၶႃႈ။ မိူင်းၼႆႉမိူင်းၼိုင်ႈ တိုၵ်းၵၼ်တေႃးၵၼ် ႁိမ်ဢႃႇၼႃႇၵၼ် ႁဝ်းၶႃႈလႆႈႁူႉလႆႈႁၼ် ၽေး တၽႃႇဝ ၵူႈၸိူဝ်ႉၵူႈမဵဝ်း လႆႈပဵၼ်မႃး ၵႃႈတီႈၼိူဝ်ၵမ်ႇၽႃႇသေဢမ်ႇၵႃး ယၢမ်းမိူဝ်ႈလဵဝ်ၵေႃႈ ယေႃးၵႃႇဢၼ်မႂ်ႇၵေႃႈ ပေႃႇမႃးထႅင်ႈၶႃႈဢေႃႈ။ ၵႃႇလႁၢၼ်လိၼ်မိူင်း ပဵၼ်တၢင်းဢၼ် တဵမ်ဝႆႉၵႃႈတီႈမိူင်းလေႃးၵႃႉၼႆႉၶႃႈ။ ၽြႃးပဵၼ်ၸဝ်ႈ ၵွပ်ႈသင်ဢၼ်ဝႃႈၼၼ်ႉ ႁဝ်းၶႃႈလူဝ်ႇႁူႉ လူၺ်ႈလွင်ႈဢၼ်ၸဝ်ႈၶႃႈ မႄးႁဵတ်းဝႆႉပုၼ်ႈတႃႇႁဝ်းၶႃႈ ၵၢင်ႁၢဝ်ဢၼ်မႂ်ႇ လိၼ်မိူင်းဢၼ်မႂ်ႇ ပုၼ်ႈတႃႇႁဝ်းၶႃႈ ၵူႈၵေႃႉယဝ်ႉၼႆ ႁဝ်းၶႃႈလူဝ်ႇ ၸပ်းၸႂ်သွႆးလၢၼ်ႇသေလႄႈ ဢသၢၵ်ႈလိပ်းၵႂႃႇ ၼၼ်ႉၵေႃႈ ၸဝ်ႈၶႃႈ သေႃႇသူၼ်းပၼ်ႁဝ်းၶႃႈထႅင်ႈ ပၼ်သေၵမ်း ပၼ်ဢဵၼ်ႁႅင်းၵႃႈတီႈႁဝ်းၶႃႈထႅင်ႈသေၵမ်း ၼႆသူးတွင်းယူႇၶႃႈဢေႃႈ။ ၽြႃးပဵၼ်ၸဝ်ႈတီႈၶႃႈ ဝၢၼ်ႈမိူင်းႁဝ်းၶႃႈၵေႃႈ ပဵၼ်တၢင်းသုၵ်ႉသၵ်ႉယုင်ႈယၢင်ႈယူႇ။ ႁဝ်းၶႃႈဢၢပ်ႈပၢင်ၼႂ်းမိုဝ်းၸဝ်ႈၶႃႈၵူၺ်း။ ၸဝ်ႈဢၼ်ၼိမ်သိမ်ႇ ၼႆႉပဵၼ်ၸဝ်ႈႁဝ်းၶႃႈၵူၺ်းလႄႈ တႃႇတေဝၢၼ်ႈမိူင်းႁဝ်းၶႃႈ ၵူႈၵေႃႉၵူႈၵူၼ်းၵေႃႈ တၢင်ႇလႆႈႁူႉၸၵ်း ႁူႉၸႅင်ႈသမႃႇတြႃး ႁူႉၸႅင်ႈၸဝ်ႈႁဝ်းၶႃႈ တေလႆႈတၢင်းၵႄႇၶျွတ်ႈလႆႈၼၼ်ႉၵေႃႈ ၸဝ်ႈႁဝ်းၶႃႈ မႃးၸွႆႈထႅမ်မၼ်းသေၵမ်းတီႈၶႃႈ။ ဝၢၼ်ႈမိူင်းႁဝ်းၶႃႈ ပဵၼ်တၢင်းဢၼ်ယၢပ်ႇၽိုတ်ႇယူႇ ၵူႈမိူဝ်ႈၵူႈဝၼ်းၶႃႈဢေႃႈ။ မီးႁိမ်း 4-5 ပီယဝ်ႉၶႃႈ ၽြႃးပဵၼ်ၸဝ်ႈတီႈၶႃႈ။ ၵွပ်ႈပိူဝ်ႈသိုၵ်းသိူဝ် ၵွပ်ႈပိူဝ်ႈ တိုၵ်းၵၼ်တေႃးၵၼ်လႄႈ ႁေႃႁိူၼ်း လႆႈလူႉလႆႈသုမ်း လႆႈၶဝ်ႈၵႂႃႇတီႈၼႂ်းၽႆး။ မၢင်ၵေႃႉမၢင်ၵူၼ်းၵေႃႈ လႆႈပၢႆႈႁေႃပၢႆႈႁိူၼ်း လႆႈပႅတ်ႈ ၸုၼ်ႉပႅတ်ႈ ပီႈၼွင်ႉၼွင်ႉၵေႃႈ လႆႈႁူႉလႆႈႁၼ် လႆႈမီးၼမ်ၶႃႈဢေႃႈ။ ၽြႃးပဵၼ်ၸဝ်ႈတီႈၶႃႈ ဢမူႉဢယႃႇဢလူင်း တင်းသဵင်ႈတင်းမူတ်းၵေႃႈ ဢၢပ်ႈပၢင်ၼႂ်းမိုဝ်းၸဝ်ႈၶႃႈၵူၺ်းၶႃႈဢေႃႈ။ ႁဝ်းၶႃႈလႆႈလိူဝ်သေသူးတွင်း ဢမ်ႇတၢပ်ႈတၢင်ႇလႆႈသင်ၶႃႈ။ သူးတွင်းတီႈၸဝ်ႈၶႃႈလႄႈ ဝၼ်းၼိုင်ႈမႃး ၸဝ်ႈၶႃႈတေမႄးပႅင်ႇပၼ် တၢင်းႁဝ်းၶႃႈၶႂ်ႈလႆႈၶႂ်ႈပဵၼ်ၼၼ်ႉၵေႃႈ ၸဝ်ႈၶႃႈမႃးၸွႆႈထႅမ်မၼ်းသေၵမ်းၼႆ သူးတွင်းတီႈၸဝ်ႈၶႃႈယူႇၶႃႈဢေႃႈ။ ပုၼ်ႈတႃႇဝၢၼ်ႈမိူင်းႁဝ်းၶႃႈ ၽြႃးပဵၼ်ၸဝ်ႈတီႈၶႃႈ။ ယဝ်ႉၵေႃႈ ၶႂ်ႈသူးတွင်းပုၼ်ႈတႃႇ ပီႈၼွင်ႉတႆးႁဝ်းၶႃႈၶႃႈဢေႃႈ။ ပီႈၼွင်ႉတႆးႁဝ်းၶႃႈ ဢမ်ႇလႆႈငိၼ်းထွမ်ႇလူၵ်ႉၵွပ်ႈပႃႈတူဝ်ၽြႃးပဵၼ်ၸဝ်ႈ တင်းမီးတင်းၼမ်တင်းလၢႆၶႃႈ။ ၽြႃးပဵၼ်ၸဝ်ႈ ဢဝ်ၸုၼ်ႉပႅတ်ႈ လိူတ်ႈၸဝ်ႈႁဝ်းၶႃႈ သေယဝ်ႉလႄႈ ၵႄႇသေၶျွတ်ႈဢဝ် ၵူၼ်းၼႂ်းမိူင်းလေႃးၵႃႉၼၼ်ႉ ပီႈၼွင်ႉတႆးႁဝ်းၶႃႈၵေႃႈ ပႃးယူႇၼႆ ပီႈၼွင်ႉတႆးႁဝ်းၶႃႈ တႃႇတေလႆႈငိၼ်းထွမ်ႇသေယဝ်ႉလႄႈ ဝႆႈႁႃသူၸူးတီႈၸဝ်ႈႁဝ်းၶႃႈလႄႈၼၼ်ႉၵေႃႈ ၸဝ်ႈႁဝ်းၶႃႈ မႃးၸွႆႈထႅမ်မၼ်းသေၵမ်းတီႈၶႃႈ။ ႁဝ်းၶႃႈယူႇၼႂ်းမိူင်းလေႃးၵႃႉၼႆႉ တႃႇတေပူၼ်ႉလွတ်ႈငရၢႆးၼႆႉ ဢဝ်တၢင်းလီၵုသူဝ်ႇႁဝ်းၶႃႈ ႁဵတ်းဢမ်ႇလႆႈၶႃႈ။ တႃႇတေပူၼ်ႉလွတ်ႈငရၢႆးၼၼ်ႉၸိုင် လိူဝ်သေလိူတ်ႈမျၢတ်ႈၸဝ်ႈၶႃႈ သဵၼ်ႈတၢင်းတြႃးၸဝ်ႈၶႃႈၵူၺ်းၼႆ ႁဝ်းၶႃႈ ပီႈၼွင်ႉတႆးႁဝ်းၶႃႈ တေလႆႈႁူႉၸႅင်ႈ ႁူႉၸၵ်းသေယဝ်ႉလႄႈ လႆႈတၢင်းၵႄႇၶျွတ်ႈလႆႈမႃးၼၼ်ႉၵေႃႈ ၸဝ်ႈၶႃႈ သုင်းတိုဝ်းသုင်းသွင်ႇ ၵႃႈတီႈၵူၼ်းယုမ်ႇမၢတ်ႈၵူႈၵေႃႉၵူၼ်းသေၵမ်းလီၶႃႈ။ ဝႃႈပဵၼ်ယဝ်ႉလီၶႃႈ။ ၵေႃႉဢၼ်ႁေႃးဢွၵ်ႇမႃးလႄႈ ၼုၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈ ၵႃႈၼႂ်းဢွၼ်ႇလၢႆး သြႃႇသမႃးၶဝ် သေဢမ်ႇဝႃႈ ၵေႃႉဢၼ်ႁေႃးဢွၵ်ႇမႃးလႄႈ ၼုၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈ ႁေႃးႁိူၼ်းယဝ်ႉႁိူၼ်းၼိုင်ႈ ဝၢၼ်ႈၼိုင်ႈယဝ်ႉဝၢၼ်ႈၼိုင်ႈ ၵႂႃႇသေယဝ်ႉလႄႈ ႁေႃးဢွၵ်ႇမႃးလႄႈ ဢၼ်ၼၼ်ႉသေဢမ်ႇဝႃႈ ၵေႃႉဢၼ်ပဵၼ်ၵူၼ်းၸဝ်ႈဢုပ်ႉထိင်းသူးလႄႈ မီးဝႆႉတီႈၼႂ်းၸိူဝ်းၸဝ်ႈသေလႄႈ ဢုပ်ႉထိင်းၵၢၼ်ငၢၼ်းၸဝ်ႈၶႃႈ ဢုပ်ႉထိင်းသူးဢွၼ်ႇၸဝ်ႈၶႃႈၼၼ်ႉၵေႃႈ မီးယူႇၶႃႈဢေႃႈ။ တၢင်းဢၼ်ၶဝ်ႁေႃးဢွၵ်ႇမႃးလႄႈ ၼုၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈ တၢင်းဢၼ်ၶဝ်သင်ႇသွၼ်ပၼ်သမ်ႇမႃႇၵျၢမ်းလိၵ်ႈၼၼ်ႉၵေႃႈ ႁႂ်ႈမႅၼ်ႈၸွမ်းဢလူဝ်ႇၸဝ်ႈၶႃႈ ႁႂ်ႈမႃးၵႃႈတီႈၸဝ်ႈၶႃႈသေယဝ်ႉလႄႈ ၵူၼ်းၼမ်ၼႃႇၵေႃႈ တေလႆႈၶႆႈပုတ်ႈ မႃးသုတ်းၸပ်းသုတ်းၸူးတီႈၸဝ်ႈၶႃႈလႆႈၼၼ်ႉၵေႃႈ ၸဝ်ႈၶႃႈ လူင်းၸွႆႈလူၼ်ႉထႅမ်ပၼ်သေၵမ်းလီၶႃႈ။ ဝႃႈပဵၼ်ယဝ်ႉလီၶႃႈ။ သြႃႇသမႃးၶဝ်ၵေႃႈ ၶႂ်ႈသူးတွင်းပၼ်ၶဝ်ဢေႃႈ။ ႁႂ်ႈၶဝ်ယူႇလီၵိၼ်ဝၢၼ်သေၵမ်း၊ တၢင်းၵႂႃႇတၢင်းမႃးၵေႃႈ ၸဝ်ႈၶႃႈ ဢဝ်တႃဝုၼ်ႇပုၼ်ႈၽွၼ်းသေၵမ်း။ မီးၽေးယူႇ မီးဢၼ်တေယူႇလီယူႇသေတႃႉၵေႃႈ တၢင်းၸဝ်ႈၶႃႈ မီးၸွမ်းၶဝ် ဢွၼ်ႁူဝ်ထူဝ်းၼႃႈၶဝ်ၼႆႉ ပဵၼ်ၼမိၵ်ႈလၵ်ႉၶၼႃႇ ပဵၼ်သၢၵ်ႈသေႇ ဢၼ်ၶဝ်လူဝ်ႇၼၼ်ႉၶႃႈဢေႃႈ။ မိူဝ်ႈၶဝ်ႁေႃးဢွၵ်ႇမႃးၼၼ်ႉၵေႃႈ သူပ်းပၢၵ်ႇၵႂၢမ်းၶဝ် ႁႂ်ႈမီးပိတ်းမီးမႆႈ ႁႂ်ႈမီးတၼ်းၶူဝ်းၸဝ်ႈၶႃႈသေလႄႈ ႁေႃးဢွၵ်ႇမႃးလၢတ်ႈ ၶိုတ်းၶိုတ်းထိုင်ထိုင် ႁႃးႁတ်းႁၢၼ်ႁၢၼ်လႆႈၼၼ်ႉၵေႃႈ ၸဝ်ႈၶႃႈ လူင်းၸွႆႈလူင်းထႅမ်ပၼ်သေၵမ်းလီၶႃႈ။ ဝႃႈပဵၼ်ယဝ်ႉလီၶႃႈ။ ၸိူဝ်းၸဝ်ႈၶႃႈ ယႂ်ႇၼႃႇလီၶႃႈဢေႃႈ။ ယၢမ်းမိူဝ်ႈလဵဝ်ၵေႃႈ ၶႂ်ႈသူးတွင်းပၼ် ၵေႃႉဢၼ်ဢမ်ႇယူႇလီၵိၼ်ဢမ်ႇဝၢၼ် မီးတီႈႁေႃႁိူၼ်း မီးတီႈၶိုၼ်ႈသီႇႁူင်းယႃ မီးတီႈလႂ်တင်းလၢႆသေဢမ်ႇဝႃႈ ၽြႃးပဵၼ်ၸဝ်ႈလီၶႃႈ။ မိူဝ်ႈဢၼ်ၶဝ်ႁွင်ႉႁႃၸဝ်ႈၶႃႈ ၸဝ်ႈယေႇသုဢိူၺ်း ၵႄႇၶႃႈၽွင်ႈ ၸွႆႈၶႃႈၽွင်ႈ မိူဝ်ႈဢၼ်ၶဝ်ႁေႃး မိူဝ်ႈဢၼ်ၶဝ်ႁွင်ႉႁႃၸဝ်ႈၶႃႈၼၼ်ႉၵေႃႈ ၸဝ်ႈၶႃႈ ယႃႇပေဝႆႉၼႃႈပႆၶဝ်သေယဝ်ႉလႄႈ ၸဝ်ႈၶႃႈ ထွမ်ႇၵႂၢမ်းတၢင်းဢၼ်ၶဝ်သူးတွင်းသေယဝ်ႉလႄႈ ႁႂ်ႈၶဝ်ႁၢႆၶႅၼ်းမႃးၼၼ်ႉၵေႃႈ ၸဝ်ႈၶႃႈ မႃးၸွႆႈထႅမ်ပၼ်သေၵမ်း။ ဝႃႈပဵၼ်ယဝ်ႉလီၶႃႈ။ ႁဝ်းၶႃႈယူႇၼႂ်းမိူင်းလေႃးၵႃႉၼႆႉ ၸူဝ်ႈၵႅပ်ႉဢွၼ်ႇၼိုင်ႈၵူၺ်းၶႃႈဢေႃႈ။ ႁဝ်းၶႃႈ မိူဝ်ႈယူႇၼႂ်းမိူင်းလေႃးၵႃႉၼၼ်ႉ တႃႇတေလူဝ်ႇသုင်းလူဝ်ႇသွင်ႇ တႃႇတေလူဝ်ႇႁဵတ်းလူဝ်ႇသၢင်ႈ ၸဝ်ႈၶႃႈ ၵၢၼ်ငၢၼ်းၽႂ်ၽႂ်မၼ်းမၼ်းၵေႃႈ ၸဝ်ႈၶႃႈ ပၼ်ဝႆႉလႄႈ တၢင်ႇၵျေးၸူး ၸဝ်ႈၶႃႈ ဢမ်ႇသုတ်းဢမ်ႇသိူဝ်းလႆႈတီႈၶႃႈ။ ႁေႃႁိူၼ်းၽႂ် ၵၢၼ်ငၢၼ်းမၼ်း ၸဝ်ႈၶႃႈ ပၼ်တၢင်းလီသေၵမ်း။ ႁႂ်ႈလႆႈၵိၼ်ဢိမ်ႇၵိၼ်တဵမ် ႁႂ်ႈလႆႈလူႇလႆႈတၢၼ်း ႁႂ်ႈလႆႈယိုင်ႈပႅင်ႇပၼ် ၵူၼ်းဢၼ်လူဝ်ႇ ၵူၼ်းဢၼ်တုၵ်ႉဢၼ်ၽၢၼ် ၼၼ်ႉၵေႃႈ ၸဝ်ႈၶႃႈ ပၼ်တၢင်းလီမင်ႇၵလႃႇ ႁိူၼ်းၽႂ်ႁိူၼ်းမၼ်းသေၵမ်းၼႆၶႃႈ။ ၸိူဝ်းၸဝ်ႈယႂ်ႇၼႃႇတီႈၶႃႈ ႁဝ်းၶႃႈ မီးတီႈလႂ်သေဢမ်ႇဝႃႈ တႃႇတေပဵၼ်သၢၵ်ႈသေႇတီႈၸဝ်ႈၶႃႈ တႃႇတေပဵၼ်ဢၼ်လႅင်းၸဝ်ႈၶႃႈဝႆႉၶႃႈဢေႃႈ။ ၼမ်ႉၵတ်ႉတၢင်းၶႅၼ်ႇႁဝ်းၶႃႈ ဢၼ်ၸဝ်ႈၶႃႈပၼ်မႃးၵေႃႈ ဢမ်ႇမိူၼ်ၵၼ်ၶႃႈ။ ႁဵတ်းၵၼ်ၼႃႇ ၼမ်ႉၵတ်ႉတၢင်းၶႅၼ်ႇ ဢၼ်လႂ်သေဢမ်ႇဝႃႈ မႃးတီႈၸဝ်ႈၶႃႈဝႆႉလႄႈ ႁဝ်းၶႃႈၵေႃႈ လူဝ်ႇမေႃသၢၵ်ႈၵၢပ်ႈၵၼ်တီႈၼႂ်းၸဝ်ႈၶႃႈၶိုၼ်းၼၼ်ႉၵေႃႈ ၸဝ်ႈၶႃႈ မႃးၸွႆႈထႅမ်ပၼ်သေၵမ်းလႄႈၶႃႈ။ ၸိူဝ်းၸဝ်ႈယႂ်ႇၼႃႇတီႈၶႃႈ တၢင်းႁဝ်းၶႃႈ သူးတွင်းတီႈၸဝ်ႈၶႃႈ ဢမ်ႇပျေႉဢမ်ႇၸူမ်သေတႃႉၵေႃႈ ၸဝ်ႈၶႃႈၼႆႉ ပဵၼ်ၸဝ်ႈဢၼ်ပျေႉၸူမ်လႄႈ ႁႂ်ႈတၢင်းဢၼ်ႁဝ်းၶႃႈသူးတွင်းၼၼ်ႉၵေႃႈ ႁႂ်ႈပျေႉၸူမ်သေၵမ်းသေၶႃႈ။ ႁဝ်းၶႃႈတေလႆႈထွမ်ႇၼုၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈ တေလႆႈမႃးတီႈလုၵ်ႈၸၢႆးၸဝ်ႈၶႃႈၼၼ်ႉၵေႃႈ ၸဝ်ႈၶႃႈ ပၼ်တၢင်းလီၵႃႈတီႈလုၵ်ႈၸၢႆးၸဝ်ႈၶႃႈသေၵမ်း။ တၢင်းမၼ်းႁေႃးဢွၵ်ႇမႃးၼုၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈၼၼ်ႉၵေႃႈ ႁႂ်ႈလႆႈမႃးၵႃႈတီႈၸဝ်ႈၶႃႈသေလႄႈ မိူဝ်ႈႁဝ်းၶႃႈလႆႈထွမ်ႇငိၼ်းၵူႈၵေႃႉၵူႈၼၼ်ႉၵေႃႈ ၼင်ႇႁိုဝ်တေလႆႈၶဝ်ႈဢူၵ်းၶဝ်ႈၸႂ်သေလႄႈ ဢသၢၵ်ႈလိပ်းၵႂႃႇ လႆႈၼၼ်ႉၵေႃႈ ၸဝ်ႈၶႃႈ ပၼ်ဢဵၼ်ပၼ်ႁႅင်း ႁဝ်းၶႃႈထႅင်ႈသေၵမ်းၼႆၶႃႈ။ ၸိူဝ်းၸဝ်ႈယႂ်ႇၼႃႇၼႆၶႃႈ ဢသၢၵ်ႈတၢင်းႁဝ်းၶႃႈ ၵူႈၵေႃႉၵူၼ်း ဢီႈလူၺ်ႈတၢင်းဢၼ်ႁဝ်းၶႃႈ လူဝ်ႇႁဵတ်းဝတ်ႉၼၼ်ႉၵေႃႈ ဢဝ်ၶိုၼ်းသၵၢပ်ႈၼႂ်းဢူင်မိုဝ်း ၸဝ်ႈၵဝ်ႇ ၸဝ်ႈယေႇသုၶရိတ်ႉ သူးလဵဝ်ပႃးလဵဝ်လႄႈ လႆႈယွၼ်းသူးတွင်းၶႃႈဢေႃႈ။ ဢႃႇမဵၼ်ႇ။ ဢႃႇမဵၼ်ႇၶႃႈ။ ၽြႃးပဵၼ်ၸဝ်ႈပၼ်တၢင်းလီ ယူႇလီၵိၼ်ဝၢၼ် ၼႂ်းသူးၵျေးၸူး ၽြႃးပဵၼ်ၸဝ်ႈသေၵမ်း။ ပဵၼ်ဢၶိင်ႇဢၼ်တေလႆႈထွမ်ႇဢဝ် ဢေႃးဝႃႇတ ၼုၵ်ႈၵပၢတ်ႈ ၽြႃးပဵၼ်ၸဝ်ႈယူႇတီႈၶႃႈ။ ဢၢပ်ႈဢၶိင်ႇပၼ်ၵႃႈတီႈ သြႃႇၸၢႆးၸူဝ်ႇၸူဝ်ႇလၢတ်ႈႁဝ်းၶႃႈယူႇၶႃႈ။ ႁဝ်းၶႃႈသူးတွင်းပႆ ၼုၵ်ႈပၢတ်ႈတေႃႇၽြႃးပဵၼ်ၸဝ်ႈၵမ်းၶႃႈ။ ဢူဝ်ႈ ၸဝ်ႈထႃႇဝရႃႉၽြႃး ၽြႃးပဵၼ်ၸဝ်ႈပေႃႈၶႃႈတီႈၶႃႈ။ ၵဝ်ၶႃႈၼႆႉ ၵွပ်ႈပိူဝ်ႈပဵၼ်ၵူၼ်းသေလႄႈ ပႅတ်ႈပီႈသဵင်ႈၶႃႈ ၼမ်ၼႃႇၶႃႈ။ ဢမ်ႇၵိုင်ႇထိုၵ်း တၢင်းႁၵ်ႉၶွင်ၶဝ် ၵူၺ်းၵႃႈ ၸဝ်ႈႁဝ်းႁၵ်ႉႁဝ်းၶႃႈသေလႄႈ ၶၢမ်ႇတၢႆပုၼ်ႈတႃႇႁဝ်းၶဝ် ၶၢမ်ႇၸုၼ်ႉဢသၢၵ်ႈသေလႄႈ ၵႄႇသႄႇတေႃႇႁဝ်းၶႃႈသေလႄႈ ၵွပ်ႈပိူဝ်ႈၵျေးၸူးတေႃႇၸဝ်ႈသေလႄႈ ႁဝ်းၶႃႈလႆႈပဵၼ် ၵူၼ်းဢၼ်မူတ်းၸၢင်ႇပႃးၼႃႈၽြႃးပဵၼ်ၸဝ်ႈ၊ ၵူၼ်းဢၼ်သိုဝ်ႈတေႃႇၼႃႈၽြႃးပဵၼ်ၸဝ်ႈ၊ ၵူၼ်းဢၼ်လႆႈပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈ ပၼ်ၼိုင်ႈပၼ်ၽြႃးပဵၼ်ၸဝ်ႈသေ ႁဝ်းၶႃႈတၢင်ႇသေသီႇ။ မိူဝ်ႈၼႆႉ ၸဝ်ႈမီးဢလူဝ်ႇ တီႈၵဝ်ၶႃႈသေ ပီႈၼွင်ႉတႆးႁဝ်း Thank you မႃး။ သေၵမ်း ဢဝ်ၼုၵ်ႈၵပၢတ်ႈတေႃႇၸဝ်ႈၼႆႉ ဢပၢင်ႇၼႂ်းမိုဝ်းၸဝ်ႈၶႃႈ ၸဝ်ႈၶႅၼ်းတေႃႈ သုမ်းတိုဝ်းၵဝ်ၶႃႈသေလႄႈ တူဝ်ၸဝ်ႈႁဝ်း ႁေႃးဢွၵ်ႇမွၵ်ႇလၢတ်ႈပၼ်သေၵမ်းလႄႈ ဢိင်ပိုင်ႈၼႃႇမၸိုဝ်ႈသဵင်ၸဝ်ႈယေႇသုၶရိၸ်ႈ သေပႃးလဵဝ်သေလႄႈ ၵဝ်ၶႃႈ ၸုင်ယေႃးၵုင်ႇၵုၼ်ႇၵျေးၸူးၸဝ်ႈယဝ်ႉ ဢပၢင်ႇၼႂ်းၸဝ်ႈယူႇဢေႃႈၶႃႈ တူဝ်ၶႃႈ။ ဢႃႇမဵၼ်ႇ။ ၵဝ်ၶႃႈၶႂ်ႈဢၢၼ်ႇသမ်ႇမႃႇၵျၢမ်းလိၵ်ႈၼိုင်ႈတွၼ်ႈၶႃႈဢေႃႈ။ ပႃးၼႂ်းၽိုၼ်လိၵ်ႈမၢတ်ႈထေး ၵၼၼ်းဢွၼ်ႇ 5 ၵၼၼ်းလူင် 5 ၶေႃႈဢွၼ်ႇ 16။ ပိူင်လဵဝ်ၵၼ်ၼႂ်းသူၼႆႉ မိူၼ်ၸိူင်ႉၼင်ႇ ၵွၵ်းၾႆးၼၼ်ႉ ၾႆးဢၼ်လႅင်းသူ ထွင်ႇႁိူဝ်ႈပႃႈၼႃႈပိူၼ်ႈတႃႉ။ လွင်ႈမၼ်းၸမ်ႉ ပိူၼ်ႈတၵ်းႁၼ်တၢင်းၵမ်တၢင်းၵျၢင်ႉ ဢၼ်လီသူၼၼ်ႉလႄႈ ၸုင်ယေႃးပေႃႈၸဝ်ႈသူ မီးယူႇၵႃႈၼိူဝ်မိူင်းၵၢင်ႁၢဝ်ပုၼ်ႉၼၼ်ႉဢေႃႈ။ ထႅင်ႈၼိုင်ႈတွၼ်ႈၶႃႈ။ ၵလႃႇတိ ၽိုၼ်လိၵ်ႈၵလႃႇတိ ၵၼၼ်းလူင် 6 ၶေႃႈဢွၼ်ႇ 9 ၶႃႈ။ ပိူဝ်ႈၼႆလႄႈ ႁဝ်းၸႂ်ယင်းဢမ်ႇလူႉ ႁဝ်းၸႂ်ယင်းဢမ်ႇလူႉ ႁႅင်းယင်းဢမ်ႇဢူၼ်ႈလႄႈ ၵႆႉၶတ်းၸႂ် ႁဵတ်းဢၼ်လီဢၼ်ငၢမ်းတႃႉႁဝ်း။ ပေႃးႁဝ်းၶတ်းၸႂ် ႁဵတ်းဢၼ်လီဢၼ်ငၢမ်း ပေႃးႁဝ်းၸႂ်ဢမ်ႇလူႉလႄႈ ၵႆႉႁဵတ်းယူႇၸိုင် မိူဝ်ႈဢၼ်ၶိင်ႇမၼ်းထိုင်မႃးၼၼ်ႉ ႁဝ်းတၵ်းလႆႈပၢတ်ႇဢဝ်ဢေႃႈ။ ၵျေးၸူးၽြႃးပဵၼ်ၸဝ်ႈၶႃႈ။ ၼႂ်းပီမႂ်ႇ 2026 ၼႆႉ ၶႃႈလႆႈၶိုၼ်းမႄးဢၢၼ်ႇဢဝ် သမ်ႇမႃႇၵျၢမ်းလိၵ်ႈ တႄႇၸႃႉၽိုၼ်ငဝ်ႈၵမ်ႇၽႃႇသေလႄႈ ၶိုၼ်းမႃးၼႆႉၸိုင် မႃးၽႅဝ်ၵႃႈတီႈ ၽိုၼ်ငဝ်ႈ ၵၼၼ်းလူင် 37 တေႃႇ 50 မႃးၼႆႉ ၶႃႈလႆႈႁဵၼ်းဢၢၼ်ႇဢဝ်ၵႃႈတီႈ ယေႃးသႅပ်ႉ ၸူဝ်ႈတႃႇယေႃးသႅပ်ႉၼႆႉသေလႄႈ ဢၼ်ၶႃႈလႆႈဢဵၼ်လႆႈႁႅင်းၼၼ်ႉ ၶႃႈၶႂ်ႈမႃးၽႄႈပၼ်ပီႈၼွင်ႉႁဝ်းၶဝ်။ ပေႃးဝႃႈႁဝ်းၶႃႈလႆႈမႃးတူၺ်းၼႆၸိုင် တႄႇၸႃႉဢဝ် ၵၼၼ်းလူင် 37 ၼေႃႈ၊ ၵႅၼ်းငဝ်ႈၵမ်ႇၽႃႇ ၵၼၼ်းလူင် 37 မႃးၼႆႉ လႆႈႁၼ်လွင်ႈယေႃးသႅပ်ႉၶႃႈဢေႃႈ။ မိူဝ်ႈၵႃႈတီႈၸဝ်ႈယႃႇၵုပ်ႈၼႆႉ မၼ်းမီးလုၵ်ႈၸၢႆး 12 ၵေႃႉၼေႃႈ။ ၼႂ်းလုၵ်ႈၸၢႆး 12 ၵေႃႉၼႆႉ ၵေႃႉၼမ်ႇပၢတ်ႈ 11 ၵေႃႈပဵၼ်ယေႃးသႅပ်ႉၼႆႉၼေႃႈ။ ၵွပ်ႈပိူဝ်ႈဝႃႈ ယႃႇၵုပ်ႈမၼ်း ၵေႃႉယႂ်ႇဢသၢၵ်ႈၵေႇယဝ်ႉ ၵႆႉလႆႈသေလႄႈ မၼ်းႁၵ်ႉၼႃႇ ႁၵ်ႉၼႃႇသေ လုၵ်ႈၸၢႆးဢၼ်ၵေႃႉယႂ်ႇၸိူဝ်းၼၼ်ႉၶႃႈဢေႃႈ။ ၵွပ်ႈပိူဝ်ႈၼႆသေလႄႈ ၸဵပ်းၶူဝ်းလဵင်းပၼ်မၼ်း ဢၼ်လီလီငၢမ်းငၢမ်း ႁႂ်ႈပၼ်မၼ်းၼုင်ႈၶႃႈဢေႃႈ။ ၵူၺ်းၼႃႇ ယေႃးသႅပ်ႉၼႆႉသမ်ႉ မၼ်းၼႆႉ လႆႈႁူႉၸၵ်းၽြႃးပဵၼ်ၸဝ်ႈတဵမ်တႄႉၶႃႈဢေႃႈ။ ၵွပ်ႈၼႆ ပေႃးဝႃႈမၼ်းၵႂႃႇတီႈပီႈဢၢႆႈၶဝ်ၼႆၸိုင် ဢၼ်ပီႈဢၢႆႈၶဝ် ႁဵတ်းလွင်ႈဢၼ်ဢမ်ႇသိုဝ်ႈ ဢမ်ႇတေႃႇ ဢမ်ႇယူဝ်းၸိူဝ်းၼႆႉ မၼ်းမႃးမွၵ်ႇလၢတ်ႈတီႈပေႃႈၶဝ် တီႈၸဝ်ႈယႃႇၵုပ်ႈၼႆႉၶႃႈ။ ၵွပ်ႈပိူဝ်ႈၼႆသေလႄႈ ပီႈဢၢႆႈၶဝ်ၼႆႉ ပီႈဢၢႆႈၶဝ်ၸိူဝ်းၼႆႉ ၸင်းယေႃးသႅပ်ႉဝႆႉၶႃႈ။ ၽႃႇသိူဝ်ၸင်းဝႆႉၼၼ်ႉ ယေႃးသႅပ်ႉၶိုၼ်းလၢတ်ႈလႄႈဝႃႈ ၵဝ်ၶႃႈၼွၼ်းၽၼ်ႁၼ်ဢေႃႈ။ လိူၼ်ၶဝ်ႈ ႁဝ်းၶႃႈ လိူၼ်ၶဝ်ႈၶႃႈၼႆႉ တင်ႈဝႆႉသေ တင်ႈၸုၵ်းဝႆႉသေလႄႈ လိူၼ်ၶဝ်ႈပီႈဢၢႆႈႁဝ်းၶဝ်ၼႆႉ တူမ်ႈဝႃးဝႆႉၶႃႈဢေႃႈၼႆ။ တၢၼ်ႇၼႆႉ ပီႈဢၢႆႈၶဝ်ၼႆႉ ပီႈဢၢႆႈၶဝ်ၼႆႉ ၼိုင်ႈၶႅၼ်းၸႂ်လမ်သေလႄႈ ၸင်းမၼ်းၶႃႈဢေႃႈ။ ပေႃးယဝ်ႉထႅင်ႈၵေႃႈ ၶိုၼ်းသိုပ်ႇလၢတ်ႈထႅင်ႈဝႃႈ ၶႃႈၼွၼ်းၽၼ်ႁၼ်ထႅင်ႈၶႃႈဢေႃႈ။ လိူၼ် လၢဝ် လႅတ်ႇ ၸိူဝ်းၼႆႉ ဢွၼ်ၵၼ်မႃး ၵူမ်ႈပႃႈၼႃႈၵဝ်ၶႃႈဢေႃႈၼႆ မၼ်းၶိုၼ်းလၢတ်ႈၸိူင်ႉၼႆၼႆၸိုင် ပီႈဢၢႆႈၶဝ် ၶႅၼ်းၸင်းၼႃႇၶႃႈဢေႃႈ။ ၶႅၼ်းၸၢင်ႈမႃးၵၼ်ၶႃႈဢေႃႈ။ ၵူၺ်း 1 ဝၼ်းထႅဝ်မႃးၶႃႈဢေႃႈ။ ပီႈဢၢႆႈၶဝ်ၸိူဝ်းၼႆႉ ၵႂႃႇႁႃလဵင်ႉသူးၵႃႈတီႈ တင်း ၵႂႃႇလဵင်ႉသူးၼေႃႈ၊ ၵႂႃႇလဵင်ႉသူးၼႆႉ ပေႃႈၶဝ်ဝႃႈ ယူဝ်းသႅပ်ႉဢိူၺ်းဝႃႈ ပီႈဢၢႆႈသူၶဝ်ၸိူဝ်းၼႆႉ ၶဝ်ယူႇလီႁႃႉ ဢမ်ႇယူႇလီႁႃႉ၊ တၢင်းၵိၼ်ၶဝ်တိုၵ်ႉမီးယူႇႁႃႉ ဢမ်ႇမီးႁႃႉ၊ မႂ်းၵႂႃႇလႄႇတူၺ်းလူးဝႃႈ၊ မႂ်းၵႂႃႇလႄႇတူၺ်းလူးၼႆ။ မၼ်းၵေႃႈထွမ်ႇၵႂၢမ်းပေႃႈမၼ်းထႅင်ႈသေလႄႈ ၵႂႃႇလႄႇတီႈပီႈဢၢႆႈၶဝ်ၶႃႈဢေႃႈ။ ၵႂႃႇလႄႇၵႃႈတီႈဝဵင်းသုၵ်ႉၶဵၼ်ႇၼၼ်ႉသေလႄႈ ၵႂႃႇႁႃတူၺ်းပီႈဢၢႆႈၶဝ် ဢမ်ႇႁၼ်ၶႃႈ။ ၶိုၼ်းထၢမ်တူၺ်း ၶိုၼ်းၵႂႃႇၽႅဝ်ဝႆႉထႅင်ႈၼိုင်ႈတီႈၶႃႈဢေႃႈ။ ၵႂႃႇၽႅဝ်ဝႆႉၵႃႈတီႈတေႃႇသၢင်ႇ ဝႃႈၼႆၶႃႈဢေႃႈ။ ၵမ်းၼႆႉ ၽိူဝ်ႇမၼ်းၵႂႃႇၽႅဝ်ၵႃႈတီႈပီႈဢၢႆႈၶဝ်ၼႆႉၸိုင် ပီႈဢၢႆႈၶဝ်ၸိူဝ်းၼႆႉ ၸင်းမၼ်း ၶႂ်ႈႁႅမ်မၼ်းတၢႆ ၶဝ် ၸႂ်ၶဝ်ၼႆႉ ၶႂ်ႈႁႅမ်ယူဝ်းသႅပ်ႉတၢႆ။ ၵူၺ်းၼႃႇ ၼႂ်းပီႈဢၢႆႈလူင်ၶဝ်ၼႆႉ ဢေႃႈ ဢၼ်ႁွင်ႉၸိုဝ်ႈဝႃႈ ရူႇပဵၼ်ႇၼႆႉ ၸင်ႇၶိုၼ်းသိုဝ်ႉၶဝ် ၶိုၼ်းသိုဝ်ႉၶဝ် သူယႃႇပေၽွမ်ႉႁႅမ်တၢႆ ႁဝ်းဢဝ်ယွၵ်းမၼ်းသေလႄႈ ပွႆႇဝႆႉၼႂ်းၼမ်ႉမေႃႇၼႆႉ ဢမ်ႇလီႁႃႉၼႆ သူၼ်းၶုၼ်ၼွင်ႉမၼ်းၸိူဝ်းၼႆႉ ၼႆၸိုင် ၶဝ်ၸင်ႇၶိုၼ်းၽွမ်ႉၵၼ်သေလႄႈ ဢဝ်ယူဝ်းသႅပ်ႉၼႆႉ ပွႆႇၶဝ်ႈၵႂႃႇၼႂ်းၼမ်ႉမေႃႇႁႅင်ႈၶႃႈဢေႃႈ။ လွင်ႈဢၵျၢင်ႇရူႇပဵၼ်ႇၼႆႉၸိုင် ပေႃးဝႃႈၼွင်ႉမၼ်းဢမ်ႇႁူႉ မၼ်းတေၶိုၼ်းဢဝ်ၼွင်ႉမၼ်း ယူဝ်းသႅပ်ႉၼႆႉ ၶိုၼ်းဢွၵ်ႇႁႂ်ႈၶိုၼ်းပၼ်မိူဝ်းတီႈပေႃႈမၼ်းၶႃႈဢေႃႈ။ တၢင်းၵႅမ်မၼ်း ၵူၺ်းၼႃႇ ၵူၼ်းၵႃႉ ၵူၼ်းဢိတ်ႉသမႄႇလၶဝ် ၵူၼ်းၵႃႉ လုၵ်ႉၵႃႈတီႈပီႇၵျၢၼ်ႇ မႃးသေတႃႇ ၵႂႃႇၵႃႈတီႈမိူင်းဢီးၵျိပ်ႉၶႃႈဢေႃႈ။ မႃး ၽိူဝ်ႇၶဝ်မႃးၼႆၸိုင်ဝႃႈ ပီႈဢၢႆႈၶဝ် ဢၼ်ႁွင်ႉၸိုဝ်ႈဝႃႈ ယုတႃႉၼႆႉသမ်ႉ ၶိုၼ်းသူၼ်းတုမ် ၶဝ်ပီႈၼွင်ႉ ၶိုၼ်းသူၼ်းတုမ်ၵၼ်ႁႄ။ ၽိူဝ်ႇဝႃႈႁဝ်းႁႅမ်မၼ်းတၢႆၼႆၸိုင် ႁဝ်းဢဝ်မၼ်းၶၢႆၵႂႃႇၵႃႈတီႈ တၢင်းၵူၼ်းတၢင်းၵႃႉၶဝ် ဢမ်ႇလီႁႃႉၼႆ ၶိုၼ်းသူၼ်းတုမ်သေလႄႈ ၶိုၼ်းဢဝ်ယူဝ်းသႅပ်ႉၼၼ်ႉ လုၵ်ႉၼႂ်းၼမ်ႉမေႃႇၼၼ်ႉ ဢဝ်မႃးသေယဝ်ႉၼႆၸိုင် ဢဝ်ၶၢႆၵႂႃႇ ပၼ်ၼႂ်းၵူၼ်းၵႃႉၶဝ်။ ၵူၼ်းၵႃႉၶဝ်ၵေႃႈ ၶိုၼ်းယွပ်းယူဝ်းသႅပ်ႉၼၼ်ႉသေလႄႈ ၵႂႃႇၶၢႆၵႃႈတီႈၼႂ်းမိူင်းဢီးၵျိပ်ႉ သမ်ႉၵႂႃႇၶၢႆၺႃး ပေႃးတိၽႃႇ ဢၼ်ဝႃႈၼၼ်ႉၼေႃႈ၊ ပေႃးတိၽႃႇ ဢၼ်ပဵၼ်ၶုၼ်ႁေႃၶမ်းၼၼ်ႉၶႃႈဢေႃႈ။ ၵမ်းၼႆႉ ၽိူဝ်ႇၵႂႃႇၽႅဝ်ၼႆၸိုင် ၽြႃးပဵၼ်ၸဝ်ႈ မီးယူႇလူၺ်ႈၵၼ်တင်းယူဝ်းသႅပ်ႉၼႆႉ မၼ်းၵႂႃႇၽႅဝ်ၵႃႈလႂ်ၵေႃႈ မၼ်းလႆႈၼမ်။ မၼ်းၵႂႃႇၽႅဝ်ၵႃႈတီႈၼႂ်းႁိူၼ်းပေႃးတိၽႃႇၶဝ်ၼႆႉၵေႃႈ ၵွပ်ႈဝႃႈ ၽြႃးပဵၼ်ၸဝ်ႈ မီးယူႇလူၺ်ႈၵၼ်တင်းမၼ်းသေလႄႈ ပၼ်တၢင်းလီမင်ႇၵလႃႇ တီႈမၼ်းၵူႈၸိူဝ်ႉၸိူဝ်ႉၵူႈပိူင်ပိူင်ၶႃႈဢေႃႈ။ ၵွပ်ႈပိူဝ်ႈၼႆၼႆၸိုင် ၼႂ်းၼႃႈႁိူၼ်းပေႃးတိၽႃႇၼႆႉ ၶိုၼ်ႈယႂ်ႇမႂ်ႇသုင်မႃး ၵူႈၸိူဝ်ႉၵူႈမဵဝ်းသေလႄႈ ပေႃးတိၽႃႇၼႆႉ ၸင်ႇလၢတ်ႈဝႃႈ ယူဝ်းသႅပ်ႉဢိူၺ်းဝႃႈ ဢၼ်ၼႂ်းၼႃႈႁိူၼ်းၵဝ် တင်းမူတ်းတင်းသဵင်ႈၼႆႉၵေႃႈ ဢၢပ်ႈပၼ်မႂ်းမူတ်းယဝ်ႉ၊ ဢႃႇၼႃႇတၢင်းၶူဝ်းၵေႃႈ ဢၢပ်ႈပၼ်မႂ်းမူတ်းယဝ်ႉ ၼႆ ဝႃႈၼႆပၼ်မၼ်းၶႃႈဢေႃႈ။ ၵမ်းၼႆႉၵေႃႈ မၼ်းၵေႃႈလႆႈတင်းၸႂ်ယုမ်ႇမၢတ်ႈတီႈ ပေႃးတိၽႃႇၼၼ်ႉသေၵေႃႈ မၼ်းၵေႃႈ ယူႇသေၵူဝ်ယမ်ၽြႃးပဵၼ်ၸဝ်ႈသေ မၼ်းႁဵတ်းၵၢၼ်ငၢၼ်းၼႆႉၸိုင် ၽြႃးပဵၼ်ၸဝ်ႈပၼ်တၢင်းလီမင်ႇၵလႃႇတီႈမၼ်းယဝ်ႉ။ ၵမ်းၼႆႉ ယူဝ်းသႅပ်ႉၼႆႉၵေႃႈ ဢေႃႈ ပဵၼ်မၢဝ်ႇဢွၼ်ႇသေလႄႈ တူဝ်ၶိင်းမၼ်းၵေႃႈႁၢင်ႈလီ။ ၵမ်းၼႆႉ မေးပေႃးတိၽႃႇၼၼ်ႉ ဢေႃႈ ၸင်ႇလႆႈၸႂ်ၵႃႈတီႈ ယူဝ်းသႅပ်ႉၼၼ်ႉသေလႄႈ ၸင်ႇမႃးၵဝ်း ယူဝ်းသႅပ်ႉၶႃႈဢေႃႈ။ မႃးၶျေႃးၼိုင်ႈယဝ်ႉၼိုင်ႈယဝ်ႉ ၼိုင်ႈယဝ်ႉၼိုင်ႈယဝ်ႉ။ ၵူၺ်းၵႃႈ ယူဝ်းသႅပ်ႉၼၼ်ႉ ၸဝ်ႈႁဝ်းပေႃးတိၽႃႇၼႆႉဝႃႈ ဢၼ်ၼႂ်းႁိူၼ်းၼႂ်းႁေႃၼႆႉ ဢၢပ်ႈပၼ်ၵဝ်မူတ်းတင်းမူတ်းတင်းသဵင်ႈယဝ်ႉ။ ၵဝ်ၶႃႈဢမ်ႇလူဝ်ႇသင်။ ပႅင်ႇသေမေးၸဝ်ႈႁဝ်းၼႆႉၼေႃႈ၊ မေးၸဝ်ႈႁဝ်းၼႆႉ မၼ်းဢၢပ်ႈပၼ်ၶႃႈမူတ်းယဝ်ႉ၊ ၶႃႈဢမ်ႇလူဝ်ႇသင်။ ၵူၺ်းၵႃႈ ၼိုင်ႈဝၼ်းယဝ်ႉၼိုင်ႈဝၼ်း မေးပေႃးတိၽႃႇၼႆႉၼေႃႈ ၸုင်ႇၸၢမ်းၵဝ်းဢဝ် ၵႃႈတီႈ ယူဝ်းသႅပ်ႉၼႆႉ၊ ယူဝ်းသႅပ်ႉၼႆႉ ၸင်ႇၶိုၼ်းဝႃႈ ၵဝ်ၶႃႈ ဢမ်ႇႁတ်းၽိတ်းပိူင်ႈ ၸဝ်ႈၼၢင်းႁဝ်းဢေႃႈ။ ၵဝ်ၶႃႈ ဢမ်ႇႁတ်းၽိတ်းပိူင်ႈ ၽြႃးပဵၼ်ၸဝ်ႈၶႃႈဢေႃႈ ဝႃႈၼႆၶႃႈဢေႃႈ။ ၵွပ်ႈပိူဝ်ႈၼႆသေလႄႈ မေးပေႃးတိၽႃႇၼၼ်ႉ ၸင်ႇႁၢင်ႈႁဵဝ်ႉၼၼ်ႉယဝ်ႉသေလႄႈ ၸင်ႇယွပ်းမၼ်းသေ ၶဝ်ႈၵႂႃႇၼႂ်းၶွင်ႇၶႃႈ။ ၽိူဝ်ႇၵႂႃႇၽႅဝ်ၼႂ်းၶွင်ႇၼႆႉသေတႃႉၵေႃႈ ၽြႃးပဵၼ်ၸဝ်ႈမီးယူႇလူၺ်ႈၵၼ်တင်းယေႃးသႅပ်ႉသေလႄႈ ယေႃးသႅပ်ႉၼႆႉ လႆႈၼႃႈလႆႈတႃပၼ်ၼႃႈ ၵူၼ်းဢုပ်ႉထွင်ႇၼႆၶႃႈဢေႃႈ။ ၵမ်းၼႆႉ မၼ်းၸင်ႇၶိုၼ်းပဵၼ်ၵူၼ်းဢွၼ်ႁူဝ်ၼႂ်းထွင်ႇၼႆသေလႄႈ ၵူၼ်းဢၼ်ဢုပ်ႉထွင်ႇၼႆႉ ဢမ်ႇလႆႈႁူႉလႆႈဢၢၼ်ႇသေမဵဝ်းယဝ်ႉ ၵွၼ်ႇၼႆၶႃႈဢေႃႈ။ ၵမ်းၼႆႉ ၼိုင်ႈဝၼ်းမႃးဝႃႈ မီးဝုၼ်ႇသွင်ပႃးၶႃႈဢေႃႈ။ ဝုၼ်ႇၼိုင်ႈပႃးၼႆႉသမ်ႉ လႆႈဢဝ်ၼမ်ႉသပဵတ်ႉသေလႄႈ သၢၵ်ႇၵႃႈတီႈၶုၼ်ႁေႃၶမ်းၶဝ်။ ဝုၼ်ႇၼိုင်ႈၵေႃႉၼႆႉသမ်ႉ လႆႈဢဝ်ၶဝ်ႈၽၵ်း ၶဝ်ႈၼမ်ႉတၢင်းၵိၼ်သေလႄႈ သၢၵ်ႇၶုၼ်ႁေႃၶမ်းၶဝ်။ ၶႃသွင်ၵေႃႉ မီးတၢင်းၽိတ်းသေလႄႈ ၶဝ်ႈမႃးၼႂ်းၶွင်ႇၼၼ်ႉသေလႄႈ လႆႈမႃးထူပ်းႁၼ်ယေႃးသႅပ်ႉၶဝ်။ ၼိုင်ႈဝၼ်း ၶႃသွင်ၵေႃႉ ၼွၼ်းသေၼွၼ်းၽၼ်ႁၼ် ၼိုင်ႈၵေႃႉၼႆႉသမ်ႉ ၼေႃႈ ၼွၼ်းၽၼ်ႁၼ် 3 ဝၼ်းမႃး မၼ်းတေၶိုၼ်းလႆႈယူႇတီႈယႃႇၽူးမၼ်း။ ၼိုင်ႈၵေႃႉၼႆႉသမ်ႉ ပေႃးထႅင်ႈ 3 ဝၼ်းမႃး တေလႆႈၶၢမ်ႇတၢမ်ႇတၢႆၼႆ ယေႃးသႅပ်ႉၼၼ်ႉ ၸင်ႇၶိုၼ်းၽုၺ်ႇဢထိပ်ႉပႄႇ ၽၼ်ဝုၼ်ႇသွင်ၵေႃႉၼၼ်ႉသေလႄႈ လၢတ်ႈၼႄၼႆၸိုင် မိူၼ်ၼင်ႇဢၼ်မၼ်းၽုၺ်ႇပၼ်ဢထိပ်ႉပႄႇမၼ်းၼႆၸိုင် ပဵၼ်မႃးတႄႉၶႃႈဢေႃႈ။ ၵွပ်ႈပိူဝ်ႈၼႆသေလႄႈ ၵွပ်ႈပိူဝ်ႈၼႆသေလႄႈ ထႅင်ႈ 2 ပီမႃးၶႃႈ ၵႃႈတီႈမိူင်းၼၼ်ႉ မိူင်းဢီႇၵျိပ်ႉၼႆႉၼေႃႈ မိူင်းဢီႇၵျိပ်ႉၼႆႉ ၶုၼ်ႁေႃၶမ်းလူင်ၼေႃႈ ၶုၼ်ႁေႃၶမ်းလူင် ၶိုၼ်းၼွၼ်းၽၼ်ႁၼ် ၼွၼ်းၽၼ်ႁၼ်ၸိူင်ႉႁိုဝ်ၼႆ ၵႃႈတီႈၼႂ်းမိူင်းဢီႇၵျိပ်ႉ ၼၢႆးၼိတ်ႉ ဢၼ်ဝႃႈၼၼ်ႉ ဝူဝ်းမႄႈဢၼ်ယွမ် ဢၼ်ပီး ၼေႃႈ ဢၼ်ပီးဢၼ်သႃးၼၼ်ႉ လုၵ်ႉၵႃႈတီႈၼႂ်းၼၢႆးၼိတ်ႉၼၼ်ႉ ၶိုၼ်ႈမႃးၸဵတ်းတူဝ်ၶႃႈဢေႃႈ။ ၸဵတ်းတူဝ်ႁႄ မႃးယူႇၼိူဝ်ၵွင်းႁႄ မႃးၵိၼ်တၢင်းၵိၼ်ဝႆႉ ဢမ်ႇႁိုင်ၼႃႇ ဝူဝ်းမႄႈဢၼ်ၶေႃႉ ၼေႃႈ ဢၼ်ယွမ်ၼၼ်ႉ ၶိုၼ်ႈမႃးထႅင်ႈၸဵတ်းတူဝ်ၼၼ်ႉသေလႄႈ မႃးၶူပ်းၵိၼ် ဝူဝ်းမႄႈဢၼ်ပီးဢၼ်သႃးၸဵတ်းတူဝ်ၼၼ်ႉၶႃႈ။ ၵမ်းၼႆႉ ၶုၼ်ႁေႃၶမ်းၼႆႉ ၸင်ႇၼွၼ်း ႁဵတ်းႁိုဝ်ၵေႃႈ ဢမ်ႇပဵၼ်လႆႈ ဢမ်ႇပဵၼ်လႆႈယဝ်ႉ။ ၵမ်းၼႆႉ ၸင်ႇၶိုၼ်းႁွင်ႉ ၵူၼ်းဢၼ်မီးပိင်ႇၺႃႇ ၵူၼ်းဢၼ်မီးပိင်ႇၺႃႇ မေႃပေႇတၢင်ႇ တၵ်ႉလၵ်ႉၶၼႃႇ ဝႃႈၸိူင်ႉၼႆ ႁွင်ႉမႃးသေ မႃးထၢမ်တူၺ်း ၽႂ်ၵေႃႈဢမ်ႇႁူႉ ဢထိပ်ႉပႄႇၼၼ်ႉၶႃႈ။ ၵမ်းၼႆႉ ဝုၼ်ႇဢၼ်လႆႈသၢၵ်ႈၼမ်ႉမၢၵ်ႇသပဵတ်ႉ ဢၼ်လႆႈတူၵ်းၶွင်ႇသေလႄႈ ၶိုၼ်းလႆႈၶိုၼ်းယၢပ်ႇၵဝ်ႇမၼ်းၼၼ်ႉ ၶိုၼ်းလၢတ်ႈတီႈၶုၼ်ႁေႃၶမ်းၼၼ်ႉလႄႈဝႃႈ ၸဝ်ႈႁဝ်းၶႃႈ ဢၼ်ၼႂ်းၶွင်ႇၼႆႉ မီးၵူၼ်းၼုမ်ႇဢွၼ်ႇ ၵူၼ်းယဝ်ႉႁေ ၵႄႈၼိုင်ႈၵေႃႉၶႃႈဢေႃႈ။ မၼ်းၼႆႉ မၼ်းမေႃၽုၺ်ႇၼႄ ဢၼၵ်ႉၽၼ်ၶႃႈဢေႃႈ။ မိူဝ်ႈၶႃႈၸဝ်ႈတူၵ်းၶွင်ႇၼၼ်ႉ မၼ်းၽုၺ်ႇၼႄ ဢၼၵ်ႉ ဢထိပ်ႉပႄႇ ၽၼ်ၼႆၸိုင် ၵဝ်ၶႃႈလႆႈၶိုၼ်းလႆႈတီႈၵဝ်ႇသေဢမ်ႇၵႃး တႆးၵေႃႉၶႃႈ ဢၼ်ဝုၼ်ႇဢၼ်သၢၵ်ႈတင်းၶဝ်ႈၼမ်ႉတၢင်းၵိၼ်ၼႆႉ လႆႈၶၢမ်ႇဢဝ်တၢႆသေလႄႈ ၼူၵ်ႉမူၸိူဝ်းၼႆႉ လႆႈမႃးၵိၼ်ၼိူဝ်ႉမၼ်း ဝႃႈၼႆၶႃႈဢေႃႈ။ ၵမ်းၼႆႉ ၶုၼ်ႁေႃၶမ်းၼႆႉ ၸင်ႇၶိုၼ်းၵႂႃႇႁွင်ႉမၼ်းလူးၼႆ ၶိုၼ်းႁွင်ႉယေႃးသႅပ်ႉမႃးၼႆၸိုင် ၽြႃးပဵၼ်ၸဝ်ႈ မီးယူႇလူၺ်ႈၵၼ်တင်းယေႃးသႅပ်ႉသေလႄႈ ယေႃးသႅပ်ႉၼႆႉ ၸင်ႇၶိုၼ်းထၢမ် ဢၼ်ၶုၼ်ႁေႃၶမ်းၼၼ်ႉ ၼွၼ်းၽၼ်ႁၼ်သေယဝ်ႉ ၶိုၼ်းလၢတ်ႈၼႄဢထိပ်ႉပႄႇမၼ်းၶႃႈဢေႃႈ။ လၢတ်ႈၼႄဢထိပ်ႉပႄႇမၼ်းၼႆၸိုင် ၼေႃႈ လၢတ်ႈၼႄဢထိပ်ႉပႄႇမၼ်းၼႆယဝ်ႉ ၸင်ႇဝႃႈ မၢၼ်ႇမႅၼ်ႈၼႃႇသေလႄႈ ၶုၼ်ႁေႃၶမ်းၼႆႉၵေႃႈ ၸင်ႇၸႂ်သိူဝ်းၼႃႇ။ ၵမ်းၼႆႉ ယေႃးသႅပ်ႉၼႆႉ ၸင်ႇၶိုၼ်းဝႃႈ ၸဝ်ႈၶႃႈ ၶႃႈၶႂ်ႈပၼ်တၢင်းၵႅမ်ပွင်တီႈၸဝ်ႈႁဝ်း၊ ၸဝ်ႈႁဝ်းလူဝ်ႇႁႃၵူၼ်းဢၼ်မေႃၶပ်ႉၶိုင် သီႇမၢၼ်ႇ ဢၼ်လီလီငၢမ်းငၢမ်း ၼႂ်းဝၢၼ်ႈမိူင်းႁဝ်းၶႃႈၼႆႉသေလႄႈ ၶပ်ႉၶိုင်လွင်ႈတႃႇဝၼ်းတႃႇမိူဝ်းၼႃႈၼႆႉ တႃႇတီႈဢၼ်ပဵၼ်မႃး လွင်ႈဢၼ်မၢၵ်ႈမီးႁႄ တႃႇတီႈဢၼ်ပဵၼ်မႃး လွင်ႈတီႈယၢၵ်ႈတုၵ်ႉၽၢၼ်ၼၼ်ႉ လူဝ်ႇမီးႁႅင်းလီလီယဝ်ႉၼႆ ၵမ်းၼႆႉ ၶုၼ်ႁေႃၶမ်းၼႆႉ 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 ၵမ်ႈၵႂႃႇႁႃတီႈလႂ်ယဝ်ႉ မႂ်းၵွႆးလႃႇ ဢဝ်ၵၢၼ်ၼႆႉသေလႄႈ မႂ်းၵွႆးလႃႇ ၶပ်ႉၶိုင် ဝႃႈၼႆ။ ၵမ်းၼႆႉ ဢဝ်ဢႃႇၼႃႇၼၼ်ႉ ဢၢပ်ႈပၼ်မၼ်းသေလႄႈ ပၼ်ၼိူဝ်မႂ်းၼႆႉ ပဵင်းသေၵဝ် ဢမ်ႇမီးၽႂ်ယဝ်ႉ။ ၼႂ်းဝၢၼ်ႈမိူင်းၼႆႉ မႂ်းၶႂ်ႈႁဵတ်းသင်ၵေႃႈ ႁဵတ်းလႄႈၼႆ ပၼ်ဢၶႂၢင်ႉဢႃႇၼႃႇ ၼေႃႈ ပၼ်ဢဝ်ၶႂၢင်ႉဢႃႇၼႃႇတီႈမၼ်းၼႆသေလႄႈ တၢင်းမိူင်းဢၢပ်ႈပၼ်မၼ်းၼႆၶႃႈဢေႃႈ။ မိူၼ်ၼင်ႇၶုၼ်ႁေႃၶမ်းၼၼ်ႉ ဢၢပ်ႈပၼ်ၼႂ်းမၼ်းယဝ်ႉၼႆၸိုင် ၼႂ်းဢတွင်း 7 ပီ ဢၼ်ၶဝ်ႈမၢၵ်ႇၼမ်ႉပူင်းလိူင်ၼၼ်ႉ မၼ်းသိုဝ်ႉဝႆႉ ၶပ်ႉၶိုင်ဝႆႉ ၵူႈၸိူဝ်ႉၵူႈမဵဝ်းသေလႄႈ ၽိူဝ်ႇထႅင်ႈ 7 ပီမႃး ၽုၵ်ႇၶဝ်ႈၵေႃႈ ဢမ်ႇလႆႈပၢတ်ႇ၊ ၽူၼ်မႃး ၼမ်ႉတူၵ်းသေလႄႈ ဢမ်ႇလႆႈပၢတ်ႇၵိၼ်ၶဝ်ႈ ဢမ်ႇလႆႈၵိၼ်။ ၵမ်းၼႆႉ ၵူၼ်းမိူင်းၵေႃႈ ဢိုပ်းမႃး။ ၶိင်ႇၼၼ်ႉၼေႃႈ ၶိင်ႇၼၼ်ႉ ဢၼ်ပီႈဢၢႆႈၶဝ် ပေႃႈၶဝ် လုၵ်ႈယႃႇၵုပ်ႈၸိူဝ်းၼႆႉၼေႃႈ ၶဝ်ၵေႃႈ ဢိုပ်းၶဝ်ႈဢိုပ်းယၢၵ်ႈသေလႄႈ ၶိုၼ်းႁွတ်ႈမႃးထိုင်ၵႃႈတီႈ မိူင်းဢႄးၵုပ်ႉတုသေလႄႈ မႃးယွၼ်းၵိၼ်ၶဝ်ႈ မႃးႁႃသိုဝ်ႉၶဝ်ႈၼႆၸိုင် ၸင်ႇလႆႈမႃးထူပ်းႁၼ် ယူဝ်းသႅပ်ႉၶႃႈဢေႃႈ။ ၽိူဝ်ႇမႃးထူပ်းႁၼ် ယူဝ်းသႅပ်ႉၼႆၸိုင် ယူဝ်းသႅပ်ႉၼႆႉ ပေႃးဝႃႈႁဝ်းၶႃႈပဵၼ်ၵူၼ်းသမတႃႇၼႆတႄႉၼေႃႈ ပီႈဢၢႆႈမၼ်းၸိူဝ်းၼႆႉ ႁဵတ်းလႆႈတီႈမၼ်းၼေႃႈ ႁႃၽေးဢသၢၵ်ႈမၼ်း တႃႇတေႁႅမ်မၼ်းတၢႆ လိူဝ်သေၼၼ်ႉၵေႃႈ ယွၵ်ႇမၼ်းႁႄၶၢႆၼေႃႈ ၼႂ်းၸႂ်မၼ်းၼႆႉ မၼ်းတေမေႃၶိုၼ်း မၼ်းတေၶိုၼ်းမေႃၵလႅတ်ႉသႃႇၶျေႇၶႃႈၼေႃႈ။ ၵူၺ်းၵႃႈ ၼႂ်းမၢၵ်ႇႁူဝ်ၸႂ် ယူဝ်းသႅပ်ႉၼႆႉ လွင်ႈတၢင်းဢၼ်ၵလႅတ်ႉသႃႇၶျေႇ လွင်ႈတၢင်းဢၼ်တေၶိုၼ်းတေႃႇသူႈၸိူဝ်းၼၼ်ႉ မၼ်းဢမ်ႇမီးၶႃႈ။ မၼ်းဝႃႈသင်ၼႆ ၼႂ်းၵၼၢၼ်းလူင် 45 ၵၼၢၼ်းဢွၼ်ႇ 5 ၼႆႉ လႆႈႁၼ်သင်ၼႆၵေႃႈၶႃႈ ပီႈၼွင်ႉၶဝ်ၶႃႈ။ ၵဝ်ၶႃႈပဵၼ်ၼွင်ႉၸၢႆးသူ ယူဝ်းသႅပ်ႉ ဢၼ်သူၶၢႆၵႂႃႇၵႃႈတီႈ မိူင်းဢီးၵျိပ်ႉၼၼ်ႉဢေႃႈ။ တေႃႈလဵဝ်ၼႆႉ ယႃႇပေမႆႈၸႂ်လႄႈ တၢင်ႇဢပျတ်ႈတီႈတူဝ်ၸဝ်ႈၵဝ်ႇ လူၺ်ႈလွင်ႈဢၼ်လႆႈၶၢႆတူဝ်ၵဝ်ၶႃႈမႃးထိုင် ၵဝ်ၶႃႈထိုင်မႃးၵႃႈတီႈၼၼ်ႉသေၵမ်း။ ႁႂ်ႈလႆႈၸွႆႈထႅမ်ဢသၢၵ်ႈပိူၼ်ႈၸိုင် ၽြႃးပဵၼ်ၸဝ်ႈ ပွႆႇၸႂ်ႉၵဝ်ၶႃႈမႃး ဢွၼ်တၢင်းသူ ဢမၢၼ်ႇၶၢၼ်ပဵၼ်ဢေႃႈ။ ပီဢၼ်ၶဝ်ႈၵႃႈမၢၵ်ႇပႅင်းၼၼ်ႉ မီး 2 ပီယဝ်ႉ။ ပီဢၼ်တေဢမ်ႇၸၢင်ႈႁဵတ်းၼႃး ဢမ်ႇၸၢင်ႈလႆႈပၢတ်ႇၶဝ်ႈ သိမ်းၶဝ်ႈၼၼ်ႉ ယင်းတေမီးထႅင်ႈ 5 ပီလူးၵွၼ်ႇဢေႃႈ။ ၽြႃးပဵၼ်ၸဝ်ႈ သူင်ႇၵဝ်ၶႃႈမႃး ဢွၼ်တၢင်းသူၼႆႉ ပဵၼ်ဢၼ်လၢၵ်ႇလၢႆးလီဢၢမ်းၼႃႇ ပုၼ်ႈတၵ်းလႆႈၵႄႇသႄႇဢသၢၵ်ႈသူ ၼင်ႇႁိုဝ် ၸိူဝ်ႉၶိူဝ်းသူတေဢမ်ႇၶၢတ်ႇပႅတ်ႈသေ ၵႃႈၼိူဝ်လိၼ်မိူင်းၼႆႉၵႂႃႇၼၼ်ႉယဝ်ႉ။ ပိူဝ်ႈၼႆလႄႈ သူပဵၼ်ၵေႃႉသူင်ႇၵဝ်မႃး ၵႃႈတီႈၼႆႈ ဢမ်ႇၸႂ်ႈၵူၺ်း၊ ပဵၼ်ၽြႃးပဵၼ်ၸဝ်ႈသူင်ႇဢေႃႈ။ ၽြႃးပဵၼ်ၸဝ်ႈ ၶၢၼ်းၵဝ်ဝႆႉ မိူၼ်ၼႂ်းဢရႃႇ ပေႃႈၶုၼ်ႁေႃၶမ်း လႆႈဢုပ်ႉပိူင်ႇၼႂ်းႁၢင်ႈၼႂ်းႁေႃ ၸဝ်ႈတၢင်းလူင်တႄႉ လႆႈပဵၼ်ၶုၼ်မိူင်းဢီးၵျိပ်ႉ တင်းမိူင်းဢေႃႈ ဝႃႈၼႆၶႃႈ။ ပီႈၼွင်ႉၶဝ်ၶႃႈ ယူဝ်းသႅပ်ႉၼႆႉၼေႃႈ သူ ၵဝ်ၼႆႉပဵၼ်ၼွင်ႉၸၢႆးသူ ဢၼ်သူၶၢႆမႃးၵႃႈတီႈမိူင်းဢီးၵျိပ်ႉၼႆႉယဝ်ႉ၊ ၵဝ်ၼႆႉပဵၼ်ယူဝ်းသႅပ်ႉယဝ်ႉ။ ၵူၺ်းၼႃႇ သူယႃႇပေၼႅင်ၸႂ်၊ သူယႃႇပေဢဝ်ဢပျတ်ႈတၢင်ႇၼိူဝ်တူဝ်သူဝႃႈ သူသူင်ႇၵဝ်မႃးလႄႈ ၵဝ်ၽႅဝ်မႃး ဢမ်ႇၸႂ်ႈ၊ ၽြႃးပဵၼ်ၸဝ်ႈ သူင်ႇၵဝ်မႃးလႄႈ ၵဝ်ၽႅဝ်ဢေႃႈ။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈသူတေဢမ်ႇလႆႈဢိုပ်းယၢၵ်ႈတၢင်းၽၢၼ် ၼင်ႇႁိုဝ်ၸိူဝ်ႉၶိူဝ်းသူတေတိုၵ်ႉတေမီးၼႂ်းလေႃးၵၵမ်ႇၽႃႇၼႆႉသေလႄႈ ၽြႃးပဵၼ်ၸဝ်ႈ ၸင်ႇၸႂ်ႉၵဝ်မႃးၽႅဝ်ၵႃႈတီႈၼႆႈၼႆဢေႃႈ။ လီဢၢမ်းၼႃႇ တၢင်းၵႅၼ်ႇၶွင်ၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈသူင်ႇၵဝ်မႃးလႄႈ ၵဝ်မႃးၽႅဝ်ၼႆဢေႃႈ။ တီႈလဵဝ် ၽြႃးပဵၼ်ၸဝ်ႈပၼ်ဢယႃႇၵဝ် တႃႇတေပဵၼ်ပေႃႈၶုၼ်ႁေႃၶမ်းသေဢမ်ႇၵႃး ၼႂ်းမိူင်းတင်းမူတ်းတင်းသဵင်ႈၼႆႉ တႃႇၵဝ်တေလႆႈဢုပ်ႉပိူင်ႇထိုင်ၼႆႉ ၽြႃးပဵၼ်ၸဝ်ႈပွႆႇၸႂ်ႉၵဝ်မႃး။ ၼမ်ႉမၼ်းၼမ်ႉၸႂ်မၼ်းၼႆႉ လီႁၵ်ႉလီဢၢမ်းၼႃႇၶႃႈ ပီႈၼွင်ႉၶဝ်ၶႃႈ။ ပေႃးဝႃႈမၼ်းပဵၼ်ၸႂ်ၵူၼ်းဢၼ်လႆႈ ၽြႃးပဵၼ်ၸဝ်ႈ ပေႃးဝႃႈမၼ်းဢမ်ႇၵူဝ်ၽြႃးပဵၼ်ၸဝ်ႈ ပေႃးဝႃႈမၼ်းပဵၼ်ၵူၼ်းသမတႃႇဝႆႉၼႆတႄႉ ၼေႃႈ ပီႈဢၢႆႈမၼ်းၸိူဝ်းၼႆႉ မၼ်းတေလဵဝ် ပီႈဢၢႆႈမၼ်းပဵၼ်ၵူၼ်းၽၢႆႇတႂ်ႈ မၼ်းပဵၼ်ၶုၼ်ၽၢႆႇၼိူဝ် မၼ်းၶႂ်ႈဢဝ်ပီႈဢၢႆႈၶွင်ၽၢႆႇၵေႃႈလႆႈၶႃႈဢေႃႈ၊ မၼ်းၶႂ်ႈၵလႄႉသႃႇၶျေႇၵေႃႈလႆႈၶႃႈဢေႃႈ။ ၵူၺ်းၵႃႈမၼ်းႁဵတ်းၼႆ မၼ်းဝႃႈသင် သူယႃႇပေဢဝ်ၸႂ်ဢတၢင်ႇတူဝ် ဢပျတ်ႈတၢင်ႇၼိူဝ်တူဝ်သူဝႃႈ သူသူင်ႇၶဝ်မႃးဢမ်ႇၸႂ်ႈ ၽြႃးပဵၼ်ၸဝ်ႈသူင်ႇမႃးဢေႃႈ။ ၼင်ႇႁိုဝ်သူပေႃးတေလႆႈပူၼ်ႉလွတ်ႈၼႂ်းလွင်ႈတုၵ်ႉၶၶၢၼ်ၸႂ် တၢင်းတုၵ်ႉတၢင်းၽၢၼ်ၼႆႉ ၽြႃးပဵၼ်ၸဝ်ႈသူင်ႇၵဝ်မႃးသေဢမ်ႇၵႃး မႃးပဵၼ်ၵူၼ်းဢုပ်ႉဢယႃႇၼႂ်းမိူင်းၼႆႉဢေႃႈ ၼေႃႈ။ ၼႂ်းၸႂ်ၶျႃႉတႅၵ်ႇမၼ်းၼႆႉ ၼေႃႈ လီဢၢမ်းၼႃႇၶႃႈ။ ၵဝ်ၶႃႈၶိုၼ်းမႃးဝူၼ်ႉတူၺ်းၼႆႉ ႁဵတ်းသင် ၼေႃႈ ယူဝ်းသႅပ်ႉၼႆႉ မၼ်းႁၵ်ႉၽြႃးပဵၼ်ၸဝ်ႈ ပေႃးတၢၼ်ႇၼၼ်ႉၼႆႉ မၼ်းႁဵတ်းသင် တၵ်းတိုၵ်ႉလႆႈၶၢမ်ႇဢဝ်တင်းထုင်ႉၸၢမ်းယႃႉၵဝ်းၸိူဝ်းၼႆႉ။ ၼမ်ႇပၢတ်ႈၼိုင်ႈ မၼ်းလႆႈၶၢမ်ႇထုင်ႉၸၢမ်းယႃႉၵဝ်း ပီႈဢၢႆႈၶဝ်ၸင်းမၼ်း သမ်ႉပေႃးၶႂ်ႈႁႅမ်မၼ်းတၢႆ။ ၼမ်ႇပၢတ်ႈသွင် ယွမ်းမၼ်းသေ ပွႆႇသေၼႂ်းလုၵ်ႈၼမ်ႉမေႃႇ။ ၼမ်ႇပၢတ်ႈသၢမ် ၼေႃႈ ႁဵတ်းဝႃႈမၼ်းတၢႆယဝ်ႉၼႆ ၵႂႃႇလႅၼ်မၼ်းပေႃႈၶဝ် ၼေႃႈ ပေႃးယဝ်ႉ ဢဝ်မၼ်းၶၢႆၵႂႃႇပႅတ်ႈ ႁဵတ်းၶႃႈပိူၼ်ႈ ၼေႃႈ။ လိူဝ်သေၼၼ်ႉၵေႃႈ မၼ်းၶႂ်ႈသိုဝ်ႉတေႃႇ ထၢမ်ႁိုဝ်သိုဝ်ႉတေႃႇယဝ်ႉ မၼ်းမၢင်ႇသေတႃႉ ၵွၼ်ႇတၢႆယဝ်ႉ ၵွပ်ႈပိူဝ်ႈသိုဝ်ႉတေႃႇသေလႄႈ မၼ်းလႆႈၶၢမ်ႇၸၢမ်းတႃႇတေတူၵ်းၶွင်ၶဝ် ပေႃးယဝ်ႉ ၼေႃႈ မၼ်းလႆႈႁၼ်ပီႈဢၢႆႈၶဝ် ၼေႃႈ တုၵ်ႉၶၶၢၼ်ၸႂ်သေ မႃးႁႃတီႈမၼ်းၼႆႉ ၼေႃႈ မၼ်းမီးၼမ်ႉၸႂ်တေႃႇသူႈ တႃႇတေႁဵတ်းၵလႄႈသႃႇ ၼေႃႈ ၵွပ်ႈသင် ၵွပ်ႈပိူဝ်ႈဝႃႈ မၢၵ်ႇႁူဝ်ၸႂ် ၽြႃးပဵၼ်ၸဝ်ႈၼၼ်ႉ မီးယူႇလူၺ်ႈၵၼ် ၵႃႈတီႈၼႂ်းႁူဝ်ၸႂ်မၼ်း ၵွပ်ႈပိူဝ်ႈဝႃႈ မၼ်းႁၵ်ႉၽြႃးပဵၼ်ၸဝ်ႈ တၢင်ႇၵျေးၸူးၽြႃးပဵၼ်ၸဝ်ႈ မီးၼမ်ႉၸႂ်ၼၼ်ႉသေ မၼ်းလႆႈပူၼ်ႉလွတ်ႈတၢင်းထုင်ႉၸၢမ်းယႃႉၵဝ်း ၸိူဝ်းၼႆႉမႃး ၵူႈၸိူဝ်ႉၵူႈပိူင်ၶႃႈဢေႃႈ။ ပီႈၼွင်ႉၶဝ်ၶႃႈ ပေႃးဝႃႈႁဝ်းၶႃႈတူၺ်းၵႃႈတီႈႁိမ်းၶွမ်းႁဝ်းၶႃႈၼႆႉၸိုင် ၼေႃႈ ဢၼ်ပဵၼ်သိုၵ်းပဵၼ်သိူဝ် ၼေႃႈ ဢၼ်ၶီႇၼဵၵ်းတဵၵ်းတဵင်ၵၼ် ၸိူဝ်းၼႆႉ ၵႂႃႇတူၺ်းၵႂႃႇၶႃႈလႃႈ ပဵၼ်ဝၢၼ်ႈမိူင်းၸိူင်ႉႁိုဝ် ဝၢၼ်ႈဢၼ်ႁွင်ႉဝႃႈ ၽႃႇသႃႇတြႃး ၶိုၼ်ႈယႂ်ႇၼႃႇ ၼၼ်ႉၵူၺ်းၶႃႈဢေႃႈ။ မိူၼ်ၸိူင်ႉၼင်ႇ ၼေႃႈ ဢိသရေးၶဝ်ၼႆႉၵေႃႈ ပဵၼ်သိုၵ်းပဵၼ်သိူဝ်ဝႆႉ ၼေႃႈ ၶဝ်ၵေႃႈ ၵူဝ်းၵွႆႇ ထႃႇဝရႃႉၽြႃး။ မိူင်းမုသလိမ်ႇၶဝ် ၵူႈမိူင်းမိူင်း ၵႂႃႇတူၺ်းလႄႈ ၼေႃႈ ပဵၼ်သိုၵ်းပဵၼ်သိူဝ်ဝႆႉယူႇသေသေ ၶဝ်ၵေႃႈ ၵူဝ်းၵွႆႇ ထႃႇဝရႃႉၽြႃး ၼေႃႈ။ မိူင်းပုတ်ႉထ တူၺ်းၶႃႈလႄႈ ၼိုင်ႈတီႈလႄႈၼိုင်ႈတီႈ ၶီႇၼဵၵ်းတဵၵ်းတဵင်ၵၼ်သေ လႃႇၵၼ် သႄႉသွမ်းၵၼ်သေ ပဵၼ်သိုၵ်းပဵၼ်သိူဝ်ဝႆႉယူႇ ၼေႃႈ။ ပေႃးဝႃႈမႃးတူၺ်း ဢၼ်လွင်ႈပဵၼ်သိုၵ်းပဵၼ်သိူဝ်ဝႆႉၼႆႉ ပဵၼ်ဝၢၼ်ႈမိူင်းဢၼ် ၽႃႇသႃႇတြႃး ဢုပ်ႉပိူင်ႇ မီးဝႆႉၼႂ်းတႂ်ႈႁူမ်ႈငဝ်းၽႃႇသႃႇတြႃး ၸိူဝ်းၼၼ်ႉယဝ်ႉ။ ႁဵတ်းသင်ၶႃႈလႃႇ ၼေႃႈ ၽႃႇသႃႇတြႃး ၵူႈၸိူဝ်ႉၵူႈမဵဝ်းတႄႉ သွၼ်ပၼ်တႃႇတေၶျႃႉတႅမ်ႇ တႃႇတေလီ တႃႇတေၶိုင်ပွင်ဢၼ်လီၶႃႈဢေႃႈ။ ၵွၼ်ႇၼႃႇ မၢၵ်ႇႁူဝ်ၸႂ်ၵူၼ်းႁဝ်းၶႃႈၼႆႉ မီးၸႂ်ဢတ်ႉတ ႁၢင်ႈႁႅၼ်းၼႃႇသေလႄႈ ၶရိတ်ႉယၢၼ်ႇၵေႃႈဝႃႈ ပႅင်ႇသေ ၵူဝ်းၵွႆႇၸဝ်ႈယေႇသုၶရိတ်ႉၼႆႉ ထိုင်တင်းမူတ်းတင်းသဵင်ႈ တေလႆႈၶဝ်ႈငၢႆႈလၢႆ။ မုသလိမ်ႇၶဝ်ၵေႃႈဝႃႈ ပေႃးဝႃႈဢမ်ႇၸွမ်းသဵၼ်ႈတၢင်း မူႇႁႃႇမႅတ်ႉၼႆၸိုင် ပဵၼ်ၵူၼ်းသႃႇတၢၼ်ႇၵူၺ်းယဝ်ႉ ၼေႃႈ။ ၵျူးၶဝ်ၵေႃႈဝႃႈ ႁဝ်းၼႆႉပဵၼ်ၵူၼ်းဢၼ်ၽြႃးပဵၼ်ၸဝ်ႈလိူၵ်ႈၵဵပ်းဝႆႉ ပႅင်ႇသေၼၼ်ႉပဵၼ်ၵူၼ်းသႃႇတၢၼ်ႇၵူၺ်းယဝ်ႉ ပဵၼ်ယၢၼ်ႇသူၽြႃးပဵၼ်ၸဝ်ႈလႄႈ ဢဝ်ဢတ်ႉတမၢၼ်ႇမႃႇၼႃႉၼၼ်ႉ မႃးသႂ်ႇၼႂ်းၸႂ်သေယဝ်ႉ ဢၼ်ၽြႃးပဵၼ်ၸဝ်ႈသင်ႇသွၼ်ဝႆႉ ၶေႃႈၵႂၢမ်းတႃႇၵူၼ်းၼင်ႇၵၼ် ႁၵ်ႉၶွမ်ၸွမ်းၸႅင်ႈၵၼ် ပိူၼ်ႈၼႆႉ ၼေႃႈ လီယဝ်ႉ။ ပေႃးႁဝ်းၶႃႈတူၺ်း မိူဝ်ႈဝႃးၶဝ် လွၼ်ႇၵျွင်း ၵျၢမ်းလိၵ်ႈ ၵႃႈတီႈၼွင်ၽႃၼႆႉ မႃးႁႂ်ႈမႃးဢိၼ်ႇတႃႇဝိဝ်းၶႃႈ။ ယနေ့ လူငယ်များ ကြုံတွေ့နေရသော ၼေႃႈ အခက်အခဲ ပြဿနာနှင့် စိန်ခေါ်မှုများ။ ႁဵတ်းသင်တီႈလဵဝ် ၼႂ်းမိူင်းတႆးႁဝ်းၶႃႈ ပွတ်းဢွၵ်ႇၼႆႉ ႁဝ်းၶႃႈတူၺ်းၼႂ်းမိူင်းတႆးပွတ်းဢွၵ်ႇၼႆႉၵူၺ်းၶႃႈ ႁဝ်းၶႃႈယႃႇပေတူၺ်းၵႆၼေႃႈ ၵမ်းမႃး ႁိမ်သႂ်ႇၵႄႈၵၼ်ဝႃႈ ႁိမ်ၵႃးၵၼ်ဝႃႈ လၵ်ႉၵၼ်ဝႃႈ ႁႅမ်ၵၼ်ဝႃႈ ၼေႃႈ။ ၵွပ်ႈပိူဝ်ႈဝႃႈ ယႃႈၽိၼ်ႇယႃႈမႃႉသေလႄႈ ၼေႃႈ ၵိၼ်ယဝ်ႉသေလႄႈ ၽၼ်းလုၵ်ႈၽၼ်းမေးဝႃႈ ႁုင်ၵိၼ်ၼိူဝ်ႉ ႁုင်ၵိၼ်ၼိူဝ်ႉလွၼ်ႇၶဝ် ဢလူဝ်ႇ ဢမ်ႇလီထွမ်ႇသေဢိတ်း ၼေႃႈ။ ႁဵတ်းသင်လႆႈပဵၼ်ၵႂႃႇၸိူင်ႉၼႆၼႆႉ ၼေႃႈ။ လိူဝ်သေၼၼ်ႉၵေႃႈ ၼႂ်းႁိူၼ်းၼႆႉၵေႃႈ ႁႅမ်ၵၼ် ၵေႃႉၵၼ်သေလႄႈ လႆႈၽၢတ်ႇယၢၼ်ၵၼ် ၼေႃႈ။ ၽူဝ်ၵေႃႈၵႂႃႇၵူတ်ႉမေးမႂ်ႇထႅင်ႈ မေးၵေႃႈၵႂႃႇၵူတ်ႉၽူဝ်မႂ်ႇထႅင်ႈ လႆႈငိၼ်းသဵင်ၵႃႈ ၵၢပ်ႈတီႈလဵဝ်ၼႆႉ ၵၢပ်ႈၶိုတ်းပၢၼ် ၵၢပ်ႈမၼ်း ၶိုတ်းၵၢပ်ႈၶိုတ်းပၢၼ်မႃးသေလႄႈ ဢဝ်ဢွၼ်ႇလၢႆးၼႆႉသေ လိင်ႇၵိၼ်လႄႉၵိၼ် ႁႃႈၼႃႈႁိူၼ်းပိူၼ်ႈၵေႃႈ လူႉသုမ်းၵႂႃႇၼႆႉ ႁဝ်းၶႃႈလႆႈႁၼ်ဝႆႉယူႇ။ လိူဝ်သေၼၼ်ႉၵေႃႈ ၼေႃႈ ယေႃးၵႃႇ ၼေႃႈ ယေႃးၵႃႇၼိုင်ႈမဵဝ်းယဝ်ႉၼိုင်ႈမဵဝ်း ၽႅဝ်မႃးတီႈႁဝ်းၶႃႈ။ သၽႃႇဝ ပေႃးတၢင်ႇသၽႃႇဝၵေႃႈ ၽႅဝ်မႃးတီႈႁဝ်းၶႃႈ ၼေႃႈ။ ၼိုင်ႈတီႈလႄႈၼိုင်ႈတီႈ ပဵၼ်သိုၵ်းၵၼ် ပဵၼ်သိူဝ်ၵၼ် ၼေႃႈ ပဵၼ်သိုၵ်းပဵၼ်သိူဝ် ဢၼ်ဝႃႈၼၼ်ႉ ပေႃးဝႃႈႁဝ်းၶႃႈတူၺ်းၼႂ်းထၢတ်ႈသိင်ႇလႄႈ မၼ်းလီတူၺ်းၼႃႇ။ ပေႃးတူဝ်ႁဝ်းၶႃႈလႆႈထူပ်းၼႆၸိုင် ဢလူဝ်ႇ ပၢႆႈတၢႆ ဢၼ်ဝႃႈၼၼ်ႉ လႆႈထူပ်းမႃးယဝ်ႉသေလႄႈ လီၵူဝ်ၼႃႇတႄႉတႄႉၶႃႈ။ တီႈလဵဝ် ပေႃးဝႃႈယိၼ်းသဵင်လင်ဢိတ်းၼႆ ႁူဝ်ၸႂ်ၼႆႉ ပေႃးၶိုၵ်ႉ ၸိူင်ႉၼႆၶႃႈ။ ၵွပ်ႈပိူဝ်ႈၼႆ ပီႈၼွင်ႉႁဝ်းၶႃႈ ႁဝ်းၶႃႈမႃးတူၺ်းၼႂ်းၼႃႈႁိူၼ်းၵေႃႈ ၵွပ်ႈပိူဝ်ႈဝႃႈ လုၵ်ႈလၢၼ်ဢမ်ႇဝႃႈငၢႆႈသေလႄႈ ပေႃႈမႄႈလႆႈၼမ်ႉတႃတူၵ်း ၼမ်ႉတႃယွႆႉ။ ၵွပ်ႈပိူဝ်ႈဝႃႈ ပေႃႈမႄႈဢမ်ႇမႅၼ်ႈၵၼ် ဢမ်ႇထုၵ်ႇၵၼ်သေလႄႈ လုၵ်ႈလၢၼ်ဢမ်ႇမီးတီႈပိုင်ႈဢႃးၵူဝ်းသေလႄႈ ၼမ်ႉတႃတူၵ်းယွႆႉဝႆႉ ႁဝ်းၶႃႈလႆႈႁၼ်ယူႇၵူႈတီႈ ၼေႃႈ။ ပေႃးဝႃႈမႃးတူၺ်းၼႂ်းၵမ်ႇၽႃႇႁဝ်းၶႃႈၼႆႉၼေႃႈ ၵွပ်ႈပိူဝ်ႈၼႆသေလႄႈ ၵႃႈတီႈမိူင်းဢမေႇရိၵႃႇၼႆႉ ဢၼ်တီႈလဵဝ် ဢၼ်တီႈၶိုၼ်ႈမႃးသေလႄႈ ၼေႃႈ Walk for Peace ၼေႃႈ ၸဝ်ႈတၢင်ႇငႃႇၶဝ် ပႆတၢင်း ႁူဝ်ႁဵင်မၼ်းၶႃႈဢေႃႈ၊ ႁူဝ်ႁဵင်မၼ်းယဝ်ႉ တီႈလဵဝ် ပူၼ်ႉမႃး လၵ်းပွင်ႁူဝ်ႁဵင်မၼ်းယဝ်ႉ ပႆတၢင်းၼင်ႇႁိုဝ် ဝၢၼ်ႈမိူင်းတီႈသႃႇယႃႇ တႃႇတေ ၶႅၼ်းသႃႇမႃးၼႆႉ ၶဝ်ပႆဢဝ်တြႃး ဢလူဝ်း ၶိင်ႇၼၼ်ႉ ၵူၼ်း ၼေႃႈ ၵူၼ်းၵူႈၽႃႇသႃႇသႃႇၶႃႈ ၵႃႈတီႈဢမေႇရိၵႃႇၼႆႉ ဢွၵ်ႇမႃးသေလႄႈ မႃးႁပ်ႉႁွမ်ၸွမ်းပႅင်းၶဝ်သေလႄႈ မႃးပႂ်ႉလူပႂ်ႉတူၺ်းၶဝ် မႃးလုမ်းလႃးၶဝ် မႃးပၼ်လၢပ်ႈသွင်ႇၶဝ် ၵူႈၸိူဝ်ႉၵူႈမဵဝ်း ၼေႃႈ တႃႇသိၵ်ႈဢၼ်ဝႃႈ ၵူၼ်းလူင်ၶဝ်ပၼ်ဝႆႉၸိူဝ်းၼၼ်ႉ တႃႇသိၵ်ႈၸိူဝ်းၼၼ်ႉၵေႃႈ ၶိုၼ်းဢဝ်ပၼ်ၶဝ် ၼင်ႇႁိုဝ် ဝၢၼ်ႈမိူင်းတီႈ ငြိမ်းချမ်းၵႂႃႇၶႃႈၼေႃႈ။ ၵွပ်ႈပိူဝ်ႈၼႆသေလႄႈ ၵူၼ်းႁဝ်းၶႃႈၼႆႉ တီႈလဵဝ် ဢၼ်ၶဝ်လူဝ်ႇဝႆႉၼႆႉ ၼေႃႈ လွင်ႈတၢင်းသဵတ်ႇယဵၼ် လွင်ႈတၢင်းဝၢၼ်ႈမိူင်းၶျၢမ်းသႃႇ ၼေႃႈ လႆႈၶႃႈ လႆႈယူႇလီလီ လႆႈၵိၼ်လီ လႆႈႁဵတ်းၵၢၼ်သူႇလီလီ ၵူၼ်းႁဝ်းၶႃႈၼႆႉ မုင်ႈမွင်းၼႆႉၵွႆးၶႃႈ။ ပေႃးဝႃႈပဵၼ်ၸိူင်ႉၼၼ်မႃးၼႆၵေႃႈ ၸိုင် ၵေႃႉဢၼ်ယုမ်ႇမၢတ်ႈၽြႃးပဵၼ်ၸဝ်ႈ ဢၼ်ၸိုဝ်ႈႁွင်ႉဝႃႈ လုၵ်ႈလၢင်းၽြႃးပဵၼ်ၸဝ်ႈ ႁဝ်းၶႃႈ သူၸဝ်ႈႁဝ်းၶႃႈၸိူဝ်းၼႆႉ ႁဝ်းၶႃႈတေႁဵတ်းၸိူင်ႉႁိုဝ် ၼေႃႈ ႁဝ်းၶႃႈတေႁဵတ်းၸိူင်ႉႁိုဝ် တေၶဝ်ႈပႃႇဝၢပ်ႇၸွမ်း ၼင်ႇဝၢၼ်ႈမိူင်းႁဝ်းၶႃႈတေၶျၢမ်းသႃႇမႃး ၼင်ႇႁိုဝ် ဝၢၼ်ႈမိူင်းႁဝ်းတေသဵတ်ႇယဵၼ်မႃး ၼင်ႇႁိုဝ် ၶိုၼ်ႈ ဝၢၼ်ႈမိူင်းႁဝ်းတေၶိုၼ်ႈယႂ်ႇမႂ်ႇသုင်မႃးၼႆ ႁဝ်းၶႃႈ ပေႃးဢၼ်ပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈ တေႁဵတ်းၸိူင်ႉႁိုဝ်ၶႃႈ ၼေႃႈ။ မိူဝ်ႈၼႆႉ ပေႃးဝႃႈ ႁဝ်းတူၺ်းၼႂ်းသမ်ႇမႃႇၵျၢမ်းၼႆႉၸိုင် ၼႂ်းႁေႇသႃႇယႃႉ ၵႃႈၼၼ်ႉ ဢူင်ႇ 9 ၵႃႈၼၼ်ႉ ဢၼ် 6 ၼႆႉၸိုင် ၽြႃးပဵၼ်ၸဝ်ႈ ၼေႃႈ ပၼ်လုၵ်ႈပၢၼ်ႇႁဝ်း ပၼ်ႁဝ်းၶႃႈမႃးတီႈ လုၵ်ႈဢွၼ်ႇပႃးၶဝ် ၵိူတ်ႇလဵင်ႉပုၼ်ႈတႃႇႁဝ်းၶႃႈဢေႃႈ။ ၸိုဝ်ႈၼႃႇမ လုၵ်ႈဢွၼ်ႇၼႆႉၸိုင်ဝႃႈ ပဵၼ်ၸဝ်ႈဢၼ်လီဢၢမ်းဢေႃႈဝႃႈ ပဵၼ်ၸဝ်ႈဢၼ်တိူင်ႇပၢင်ႇ ၸဝ်ႈဢၼ်မုင်ႈၽုင်းတၢင်းၶူဝ်းယႂ်ႇၼႃႇဝႃႈ ပဵၼ်ပေႃႈၸဝ်ႈထႃႇဝရႃႉ ၼေႃႈ ပဵၼ်ပေႃႈၸဝ်ႈထႃႇဝရႃႉ ပဵၼ်ၸဝ်ႈတၢင်းၼိမ်ဢေႃႈ ၼေႃႈ ပဵၼ်ၸဝ်ႈတၢင်းၼိမ်ၶႃႈ ၼေႃႈ။ ၵွပ်ႈပိူဝ်ႈၼႆ ႁဝ်းၶႃႈ လႆႈၽြႃးပဵၼ်ၸဝ်ႈ ဢၼ်တၢင်းၼိမ်သေယဝ်ႉၶႃႈလႄႈ မိူဝ်ႈၼႆႉၵေႃႈ ဢၼ်ပၼ်ၽြႃးပဵၼ်ၸဝ်ႈၼၼ်ႉ ၼေႃႈ ႁဝ်းၶႃႈ ထွမ်ႇဢဝ်ၶေႃႈၵႂၢမ်းတြႃးၽြႃးပဵၼ်ၸဝ်ႈ ဢၼ်ၸဝ်ႈႁဝ်းၶႃႈ သင်ႇသွၼ်ပိင်ႇၺၢပ်ႈဝႆႉၼၼ်ႉ လီလီငၢမ်းငၢမ်းၼႆယဝ်ႉၸိုင် ႁဝ်းၼိုင်ႈၵေႃႉလႄႈၼိုင်ႈၵေႃႉ ႁၵ်ႉၵၼ်၊ ႁဝ်းၼိုင်ႈၵေႃႉလႄႈၼိုင်ႈၵေႃႉ ၸွႆႈထႅမ်ၵၼ်၊ ၼိုင်ႈၵေႃႉလႄႈၼိုင်ႈၵေႃႉ ၸုင်မိုဝ်းၵၼ် ၼိုင်ႈၵေႃႉလႄႈၼိုင်ႈၵေႃႉ ထုၺ်ႇၼႄမဵတ်ႉတႃႇၽြႃးပဵၼ်ၸဝ်ႈ ဢၼ်ႁဝ်းၶႃႈလႆႈၶၢမ်ႇဝႆႉ တၢင်းဢၼ်လွတ်ႈဢပျၢတ်ႈၼႆႉၸိုင် ၼေႃႈ ဢမ်ႇလႆႈ ၼေႃႈ ႁဝ်းၶႃႈဢမ်ႇၸွႆႈထႅမ်လႆႈၵမ်ႇၽႃႇတဵမ်ထူၼ်ႈၵေႃႈ ၶိုင်ပိူၼ်ႈၼမ်လႄႈ ႁဝ်းၶႃႈတေလႆႈၸွႆႈထႅမ်ၵၼ်ယူႇလူး ၼႆၵေႃႈၶႃႈ လႆႈႁၼ်ၸိူင်ႉၼႆၶႃႈဢေႃႈ။ ၵွပ်ႈပိူဝ်ႈၼႆ ပီႈၼွင်ႉႁဝ်းၶႃႈ ၼႂ်းမတ်ႉထႄး ၵႃႈၼၼ်ႉ လူင် 5 ၵႃႈၼၼ်ႉ 16 ၼႆႉၵေႃႈ ပွၵ်ႈသင်ဝႆႉ သူၼႆႉပဵၼ်ဢၼ်လႅင်းလေႃးၵႃႉဢေႃႈ။ ပေႃးဝႃႈပိူၼ်ႈတူၺ်း လွင်ႈတၢင်းၵမ်တၢင်းၵျၢင်ႉသူၼႆႉၸိုင် ၼင်ႇႁိုဝ်ပေႃးတေလႆႈႁၼ်ဢၼ်လႅင်းၽြႃးပဵၼ်ၸဝ်ႈၼႆႉ သူၵျၢင်ႉၵမ်လီလီသေ ဝႃႈၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ ႁဝ်းၶႃႈ ၶဝ်ၸိုဝ်ႈဝႃႈ ၵူၼ်းၶဝ်ႈၽႃႇသႃႇသေ ၼေႃႈ ဢဝ်ၽြႃးပဵၼ်ၸဝ်ႈဝႆႉၵႆၼွၵ်ႈၼႆႉသေ ဢဝ်ၼမ်ႉၸႂ်တူဝ်ၸဝ်ႈၵဝ်ႇ ဢၼ်ၶႂ်ႈပဵၼ် ဢဝ်သၼ်ႇတၵႃႇမႁဝ်းၶႃႈ ဢၼ်ၶႂ်ႈပဵၼ်ၼၼ်ႉသေ ဢဝ်လေႃးၽ တေႃးသ မေႃးႁ ႁဝ်းၶႃႈ တႄႇၼႆၸိုင် ႁဝ်းၶႃႈပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉ ပဵၼ်ဢၼ်ပွမ်ၵူၺ်းၶႃႈဢေႃႈ။ ႁဝ်းၶႃႈဢဝ်တၢင်းႁၵ်ႉမဵတ်ႉတႃႇ ဢၼ်ဝႃႈၸဝ်ႈသိၵ်ႈယဵၼ် ၸဝ်ႈထႃႇဝရႃႉၼၼ်ႉ မႃးဢုပ်ႉပိူင်ႇၼႂ်းႁူဝ်ႁူဝ်ၸႂ်ႁဝ်းၶႃႈၼႆႉသေ ထွမ်ႇၵႂၢမ်းတြႃးၽြႃးပဵၼ်ၸဝ်ႈ ၸွမ်းပိၺ်ႇၺၢတ်ႈၽြႃးပဵၼ်ၸဝ်ႈၼႆႉ ၵႂႃႇၼႆၸိုင် ဢၼ်ဝၢၼ်ႈမိူင်းဢၼ်ႁိမ်းႁွမ်းႁဝ်းၶႃႈလူႇဝႆႉ လွင်ႈတၢင်းငြိမ်းချမ်းရေး ဢၼ်ဝႃႈၼၼ်ႉ ႁဝ်းၶႃႈတေလႆႈဢၼ်ၸႅတ်ႈဢၼ်မၢၼ်ႇယူႇၼႆ ၵဝ်ၶႃႈလႆႈႁၼ်ၸိူင်ႉၼႆၶႃႈဢေႃႈ။ ၵဝ်ၶႃႈၶႂ်ႈႁွင်ႉၵႂၢမ်းၼိုင်ႈၵူႈၶႃႈဢေႃႈ။ ၵႂၢမ်းၼႆႉပဵၼ်ၵႂၢမ်းဢၼ်လႂ်ၼႆၸိုင် ဢဝ်ဝႆႉၼႂ်း မတ်ႉထႄး ၵႃႈၼၼ်ႉ လူင် 5 ၼေႃႈ ၼႂ်း 5 ၼၼ်ႉၶႃႈဢေႃႈ။ ပဵၼ်သြႃႇတေႃႇႁဝ်းၶႃႈ ၸၢႆးဝုၼ်းၵျေႃႇ မၼ်းႁွင်ႉဝႆႉၶႃႈဢေႃႈ။ မၼ်းတူဝ်ၵူဝ်တႅမ်ႇ တႅမ်ႈႁႃႉၼၼ်ႉၵေႃႈ မၼ်းၵျိူၵ်ႈၸႂ်သေလႄႈ တႅမ်ႈႁႃတႄႉၶႃႈၶႃႈ။ ၵူၺ်းၼႃႇ ၶႃႈၵေႃႈ လႆႈၸႂ်လီလီငၢမ်းငၢမ်းသေလႄႈ ၵေႃႈၶႃႈၶႂ်ႈယွင်ႈယေႃးတူၺ်းၶႃႈဢေႃႈ။ မၢၵ်ႇႁူဝ်ၸႂ်ၵေႃႈ ၶႅၼ်းတႅမ်ႇၼၢင်း မိူင်းၽြႃးပဵၼ် မိူင်းမၼ်းယူႇဢေႃႈ။ ၼႂ်းၵျၢမ်းလိၵ်ႈ လၢတ်ႈဝႃႈဝႆႉ လႆႈႁူႉထိုင် ၸႂ်ဢမ်ႇသိူဝ်းၵေႃႈ ၶၢင်ႈယူႇၼႃႇ တၵ်းလႆႈၸႂ် ၶျၢမ်းသႃႇယူႇဢေႃႈ။ ၼႂ်းၵျၢမ်းလိၵ်ႈ လၢတ်ႈဝႃႈဝႆႉ လႆႈႁူႉထိုင် ၸဝ်ႈၶရိၸ်ႈ ၸဝ်ႈယေႇသု ၶႅၼ်းတေႃႈ ၼႄၶႃႈသဵင်ႈတၢင်း ပႆထႃႈမုင်ႈမွင်းၸဝ်ႈ ၵူႈယၢမ်းဢေႃႈ။ ၸဝ်ႈၶရိၸ်ႈ ၸဝ်ႈၶရိၸ်ႈဢိူၺ်း ၶႅၼ်းတေႃႈ ၼႄၶႃႈသဵင်ႈတၢင်း ပႆထႃႈမုင်ႈမွင်းၸဝ်ႈ ၵူႈယၢမ်းဢေႃႈ။ ၶဝ်ၼင်ႇၵၼ် တိုၵ်ႉၽိတ်းၵၼ်ယူႇဝႆႉ ၵေႃႈၵႅတ်ႇ တၵ်းလႆႈပဵၼ်လုၵ်ႈၽြႃး ၼႂ်းၵျၢမ်းလိၵ်ႈ လၢတ်ႈဝႃႈဝႆႉ လႆႈႁူႉထိုင် မၢၵ်ႇႁူဝ်ၸႂ်ၵေႃႈ သိုဝ်ႈတေႃႇၼၼ်ႉ မိူင်းၽြႃးပဵၼ် မိူင်းမၼ်းယူႇဢေႃႈ။ ၼႂ်းၵျၢမ်းလိၵ်ႈ လၢတ်ႈဝႃႈဝႆႉ လႆႈႁူႉထိုင် ၸဝ်ႈၶရိၸ်ႈ ၸဝ်ႈယေႇသု ၶႅၼ်းတေႃႈ ၼႄၶႃႈသဵင်ႈတၢင်း ပႆထႃႈမုင်ႈမွင်းၸဝ်ႈ ၵူႈယၢမ်းဢေႃႈ။ ၸဝ်ႈၶရိၸ်ႈ ၸဝ်ႈၶရိၸ်ႈဢိူၺ်း ၶႅၼ်းတေႃႈ ၼႄၶႃႈသဵင်ႈတၢင်း ပႆထႃႈမုင်ႈမွင်းၸဝ်ႈ ၵူႈယၢမ်းဢေႃႈ။ ယွၼ်းႁႂ်ႈၽြႃးပဵၼ်ၸဝ်ႈ ပၼ်တၢင်းလီ ပီႈၼွင်ႉၶဝ် ၵူႈၵူၼ်းသေၵမ်းၶႃႈ။ ဢႃႇမဵၼ်ႇ။ ဢႃႇမဵၼ်ႇၶႃႈ။ တၢင်းသိုဝ်ႈသိုဝ်ႈယႂ်ႇၶႃႈ။ လႆႈဢဵၼ်လႆႈႁႅင်းယူႇၶႃႈ။ ၼႂ်းတၢင်းဢၼ် လႆႈဢဵၼ်လႆႈႁႅင်းသေဢမ်ႇဝႃႈ ၼႂ်းတၢင်းဢၼ် လႆႈလူင်ပလူင်ၸိူင်ႉႁိုဝ်ထႅင်ႈ ၵေႃႈပၼ်ဢၶိင်ႇလႆႈယူႇၶႃႈ။ ၵူႈၵေႃႉၵူႈၵူၼ်းယူႇၶႃႈ။ ၶႂ်ႈယွင်ႈယေႃးသေဢမ်ႇဝႃႈ လႆႈယူႇၶႃႈ။ တၢင်ႇၵျေးၸူး ၽြႃးပဵၼ်ၸဝ်ႈ တၢင်ႇၵျေးၸူး ဝိၺိၺ်ႇၽြႃးပဵၼ်ၸဝ်ႈ ဢီႇလူၺ်း သုင်ႇတိုဝ်းတီႈ သြႃႇၸေႃႇႁဝ်းၶႃႈ လၢတ်ႈတေႃႇႁဝ်းၶႃႈ။ ၶႃႈလႆႈႁၼ်ၼႆႉ ၶႃႈလႆႈႁၼ် ဢသၢၵ်ႈတၼ်း ယေႃးသႅပ်ႈၼႆႉၼေႃႈ ၶႃႈ မၼ်းဢမ်ႇမီးဢပျၢတ်ႈသေတႃႉၵေႃႈ မၼ်းလႆႈၶၢမ်ႇတၢင်းတုၵ်ႉၶ ၼမ်ၼမ်ၶႃႈၼေႃႈ။ မိူဝ်ႈဢၼ်မၼ်းလႆႈၶၢမ်ႇတၢင်းတုၵ်ႉၶၼၼ်ႉၼၼ်ႉၵေႃႈ မၼ်းတင်းဢိင်ပိုင်ႈ မၼ်းတင်းဢဝ် မိူၼ်ၸိူင်ႉဝႃႈ ၶျေႃႇလႄႈယေႃးထႆႇမၼ်းႁဵတ်းၶႃႈၼေႃႈ။ ႁဵတ်းသင်ၼႆ ၶႃႈတႅမ်ႈၶိုၼ်း မိူၼ်ၸိူင်ႉမိူဝ်ႈသြႃႇၸေႃႇလၢတ်ႈၵႂႃႇၼႆႉ ဢၼ်ပဵၼ်ၽေႃးတိၽႃႇၵေႃႈ မၼ်းလႆႈတၢင်းဢၼ်ဢိင်ပိုင်ႈယုမ်ႇမၢတ်ႈၼေႃႈ သဵတ်ႈၶျႃႉႁေလႄႈ သမ်ႉယုမ်ႇယမ်ၼႃႇ တၢင်းယုမ်ႇယမ် တၢင်းဝၢင်းၸႂ်တီႈၽေႃးတိၽႃႇၶႃႈ ပဵၼ်ၶႃႈၵေႃႉၼိုင်ႈၶႃႈၼႃႇ။ ၵွပ်ႈပိူဝ်ႈၼၼ်ၼႆႉ မၼ်းၵေႃႈမႃးဢဝ်ဢလွႄးတူင်ႇသႃႇ တီႈဢၼ်တၢင်းဢၼ်ၸဝ်ႈမၼ်းယုမ်ႇယမ်ၼၼ်ႉၼႃႇ။ မိူၼ်ၸိူင်ႉမေးၸဝ်ႈမၼ်းၼႆႉၵေႃႈ မႃးသေႃႇသူၼ်းၸိူင်ႉၼင်ႇႁိုဝ်ၵေႃႈ မၼ်းၵေႃႈ မၼ်းဢဝ် မၼ်းဢမ်ႇ ဢလွႄးတူင်ႇသႃႇ တီႈဢၼ်တၢင်းယုမ်ႇယမ်ၸဝ်ႈမၼ်းၶႃႈၼေႃႈ။ မၼ်းၵွပ်ႈပိူဝ်ႈတၢင်းဢၼ်တုၵ်ႉၶမၼ်းႁွတ်ႈထိုင်ၸိူင်ႉၼင်ႇႁိုဝ်ၵေႃႈ မၼ်းဢမ်ႇပွင်ႇဢမ်ႇၶၢင်း ၵေႃႈၶႃႈလႆႈငိၼ်း ၶႃႈလႆႈႁၼ်ၼေႃႈ။ ယဝ်ႉၵေႃႈ မီးထႅင်ႈဢၼ်ၼိုင်ႈ မိူၼ်ၸိူင်ႉၼင်ႇ ၶုၼ်ႁေႃၶမ်းၼႆႉ မၼ်းၵွပ်ႈပိူဝ်ႈ မၼ်းယုမ်ႇယမ်တီႈယေႃးသႅပ်ႈလႄႈ မၼ်းပၼ်ဢၶႂၢင်ႉဢႃႇယႃႇ ဢၼ်တႃႇတေ ၼႃႇ သိမ်းၶဝ်ႈတၢင်းၵိၼ်တၢင်းၶူပ်းၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ မၼ်းဢမ်ႇဢဝ်တၢင်းဢၼ်ယုမ်ႇမၢတ်ႈ ဢၼ်ၼၼ်ႉ ၶုၼ်ႁေႃၶမ်းသေလႄႈ လွၵ်ႇႁဵတ်းပႅတ်ႈ လွၵ်ႇလၢႆလၢႆၼေႃႈ။ ႁဝ်းၶႃႈလႆႈႁၼ်ၼၼ်ႉ ပဵၼ်သင်ၼႆ မၢင်ပွၵ်ႈ ဢသၢၵ်ႈတၢင်းႁဝ်းၶႃႈၵေႃႈ မိူၼ်ၼၼ်ၼႃႇ။ ပေႃးႁဝ်းဢမ်ႇႁဵတ်းသေလႄႈ ပေႃးဝႃႈပိူၼ်ႈမႃးတၢင်ႇဢပျတ်ႈႁဝ်း ပေႃးႁဝ်းၶႃႈ ၺႃးဢၼ်ဢမ်ႇတြႃးၼၼ်ႉ ႁဝ်းၶႃႈၵႆႉမေႃပွင်ႇမေႃၶၢင်း ၵႆႉမေႃ မိူၼ်ၸိူင်ႉဝႃႈ မေႃပဵၼ်ၵႃႈ ၵူၼ်းဢၼ်ဢမ်ႇလီၵႂႃႇၶႃႈဢေႃႈ။ မိူၼ်ၼင်ႇယေႃးသႅပ်ႈၼႆႉၵေႃႈ ၶႃႈလႆႈဢဵၼ်လႆႈႁႅင်းၼၼ်ႉ မၼ်းလႆႈၶၢမ်ႇတၢင်းဢၼ် ၸဝ်ႈမၼ်း ဝၢင်းၸႂ် ၶျႃးၸႂ် ယုမ်ႇယမ်ယူႇသေတႃႉၵေႃႈ မၼ်းလႆႈၶၢမ်ႇတၢင်းဢၼ်တုၵ်ႉၶ ၵွပ်ႈပိူဝ်ႈမေးၸဝ်ႈမၼ်းၶႃႈ။ ယဝ်ႉၵေႃႈ မၼ်းၵေႃႈလႆႈၶၢမ်ႇတၢင်းဢၼ်ၶုၼ်ႁေႃၶမ်း ယုင်ႇၸီႇသဵတ်ႈၶျႃႉသေယဝ်ႉလႄႈ မၼ်းၵေႃႈဢဝ်တၢင်းဢၼ် မိူၼ်ၸိူင်ႉၼင်ႇ တၢင်းဢၼ်ၸဝ်ႈမၼ်းယုမ်ႇယမ်မၼ်းၵေႃႈ ႁဵတ်းၵၢၼ်ၵႂႃႇဢၼ်လီၵႂႃႇ။ ၼႂ်းဢသၢၵ်ႈတၢင်းႁဝ်းၶႃႈၵေႃႈ မိူၼ်ၸိူင်ႉၼင်ႇ လူဝ်ႇမိူၼ်ၸိူင်ႉယေႃးသႅပ်ႈ မိူၼ်ဝၼ်းမိူဝ်ႈၼႆႉ ဢၼ်သြႃႇၸေႃႇႁဝ်းၶႃႈ ပၼ်ပွတ်းဢွၼ်ႇလူၺ်ႈလွင်ႈ ဢၼ်မိူၼ်ၸိူင်ႉဢသၢၵ်ႈတၢင်းယေႃးသႅပ်ႈၼႆႉၵေႃႈ ၶႃႈလႆႈၸိူင်ႉၼၼ်ၵႂႃႇဢေႃႈ။ ၼႆႉၼႆၶႃႈ ဢေႃႈ။ ၶႃႈၵေႃႈလႆႈဢဵၼ်လႆႈႁႅင်းလွင်ႈယေႃးသႅပ်ႈ မီးသိတ်ႉၸႃႇ ၶႃႈၵေႃႈတေႁွင်ႉၵႂၢမ်းပၼ် ၽုၵ်ႈၼိုင်ႈ ဢၼ်ပဵၼ်ၵႂၢမ်းသိတ်ႉၸႃႇၼၼ်ႉၶႃႈ။ ဢဝ်ၵုင်ႇမုၼ်ၵေႃႉဢၼ်မီးသိတ်ႉၸႃႇ ထွမ်ႇဢဝ်သေၵမ်းၶႃႈ။ ယဵၼ်ႇၶၢမ်ႇလႄႈ ထွမ်ႇဢဝ်သေၵမ်းၶႃႈ။ ဢမ်ႇႁိုင်ဢမ်ႇၼၢၼ်းၵေႃႈ လႆႈငိၼ်းသဵင်ၶၢဝ်ႇ လုၵ်ႈသိုၵ်းလုၵ်ႈလၢင်းသၢဝ် လႆႈဢွၵ်ႇသိုၵ်း ဝၢၼ်ႈမိူင်းသၢဝ်ႁဝ်းၵေႃႈ ယႂ်ႇၵႂၢင်ႈၼမ်ၶိုၼ်ႈမႃး ၵွပ်ႈလုၵ်ႈလၢင်းၸဝ်ႈဢၼ်မီးသိတ်ႉၸႃႇ ပဵၼ်ဢၼ်လီဢဝ်မုၼ်ၼႃႇ။ ဢမ်ႇႁိုင်ဢမ်ႇၼၢၼ်းၵေႃႈ လႆႈငိၼ်းသဵင်ၶၢဝ်ႇ လုၵ်ႈသိုၵ်းလုၵ်ႈလၢင်းသၢဝ်သုမ်းၵႂႃႇယဝ်ႉ ၵွပ်ႈပိူဝ်ႈၼမ်ႉမႃးၸဝ်ႈ လႆႈတူၵ်းသုမ်းသေၵေႃႉ ၸိုဝ်ႈသဵင်ၵေႃႉၼၼ်ႉ ၸိုင်မီးဝႆႉယဝ်ႉ ပဵၼ်ဢၼ်လီဢဝ်မုၼ်ၵုင်ႇၼႃႇ။ ဢူဝ်း ဢဝ်ၵုင်ႇဢဝ်မုၼ်ၵေႃႈ ၶိုၼ်ႈသိုၵ်း မီးသိတ်ႉၸႃႇ ယုၵ်ႉယွင်ႈၵူႈၵေႃႉဢၼ် တူၵ်းသုမ်းၵႂႃႇ ပုၼ်ႈဝၢၼ်ႈမိူင်းဝၢၼ်ႈၸဝ်ႈၼၼ်ႉ ဢွၼ်ၵၼ်ၶိုၼ်ႈတိုၵ်းသိုၵ်း ႁဝ်းၶႃႈၵူႈၵေႃႉၵေႃႈ ႁႂ်ႈႁႅၼ်းၶိုၼ်ႈသေ ဢွၼ်ၵၼ်ၶိုၼ်ႈတိုၵ်းသိုၵ်းပုၼ်ႈသၢဝ်ႁဝ်း ပုၼ်ႈဢမ်ႇလူဝ်ႇၵူဝ်ႁႄသင် ပုၼ်ႈဝၢၼ်ႈမိူင်းဝၢၼ်ႈၸဝ်ႈ ႁႂ်ႈပဵၼ်လုၵ်ႈသိုၵ်းဢၼ်မီးသိတ်ႉၸႃႇ ပဵၼ်ဢၼ်လီဢဝ်မုၼ်ၵုင်ႇၼႃႇ။ ဢူဝ်း ၸဝ်ႈမုၼ်ၵေႃႈ ၶိုၼ်ႈသိုၵ်း မီးသိတ်ႉၸႃႇ ယုၵ်ႉယွင်ႈၵုင်ႇၵေႃႉဢၼ် တူၵ်းသုမ်းၵႂႃႇ ပုၼ်ႈဝၢၼ်ႈမိူင်းမၢၼ်ႈၸဝ်ႈၼၼ်ႉ ဢွၼ်ၵၼ်ၶိုၼ်ႈတိုၵ်းသိုၵ်း ပုၼ်ႈဝၢၼ်ႈမိူင်းမၢၼ်ႈၸဝ်ႈၼၼ်ႉ ဢွၼ်ၵၼ်ၶိုၼ်ႈတိုၵ်းသိုၵ်း။ တၢင်းသေသူယႂ်ႇၶႃႈ ဢၼ်ၵေႃႉဢၼ်လႆႈထွမ်ႇလႆႈငိၼ်း ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီၶႃႈ။ ပဵၼ်ဢၶိင်ႇဢၼ်ပိုၼ်ၽၢဝ်ႇလႄႈ တၢင်းသေသူယႂ်ႇၶႃႈ ပၼ်ဢၶိင်ႇၵတိသႃႇၸၢႆးမူၼ်းႁဝ်းၶႃႈယူႇၶႃႈ။ သြႃႇၸၢႆးလူင် ၸွင်ႇမီးဢၼ်တေၸဵင်ႇယႃႇၶႃႈ။ ဢေႃႈ ဢထွေထွေထူးထူး မီးၶႃႈသြႃႇ မီးၶႃႈ။ ၸွင်ႇၵွႆႈၶိုၼ်း ၸူဝ်ႇၺႃႇၼႂ်း ၾဵတ်ႉပုၵ်ႉ ၽဵတ်ႉႁဝ်းၶႃႈၼေႃႈ။ ပေႃးဝႃႈမီးသွင်သၢမ်ပတိမႃးၼႆၵေႃႈ ႁဝ်းၶႃႈၸွင်ႇၵွႆႈၶိုၼ်း တၢင်ႇၶိုၼ်းႁႂ်ႈၼၼ်ႉၶႃႈ ၵွႆးၶႃႈ။ ဢေႃႈ တေႃႈလဵဝ်တႄႉ ပႆႇၵွၼ်ႇၾၢမ်းၶႃႈၼေႃႈ။ ဢၼ်ထၢမ်မၼ်းတႄႉ မီးၶႃႈ။ ဢေႃႈ ပႆႇတေၶျၢၼ်းၶႃႈၼႃႇ။ ဢေႃႈ ဢွၼ်တၢင်းသုတ်းၵေႃႈ တၢင်ႇၵျေးၸူး ပေႃႈၽြႃးပဵၼ်ၸဝ်ႈ ထိုင်ယၢမ်းမိူဝ်ႈလဵဝ်ၵေႃႈ ႁဝ်းၶႃႈတင်းလၢႆ ဢၶႂၢင်ႉသေလႄႈ ၶဝ်ႈမႃးတီႈၼႂ်းၸုမ်းသေလႄႈ ႁဵတ်းဝတ်ႉၵူႈၵွႆႈ တီႈၽြႃးၸဝ်ႈယေႇသု ၽြႃးႁဝ်းၶႃႈဢေႃႈ။ ႁဝ်းၶႃႈမီးၵူၼ်း သီႇႁႃႈႁူၵ်းၵေႃႉသေတႃႉၵေႃႈ တၢင်းႁဝ်းၶႃႈ ပၼ်ဢဵၼ်ႁႅင်းၵၼ် တၢင်းဢၼ်ႁဝ်းၶႃႈ ၸူႉလုမ်းတုမ်ၵၼ်ၼၼ်ႉ ပဵၼ်တၢင်းဢၼ် ႁွမ်ဢၼ်ၶူၺ်း တီႈၽၢႆႇၼႃႈ ၽြႃးပဵၼ်ၸဝ်ႈယူႇၼႆ ၶႃႈယုမ်ႇယမ်ၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ ဢဝ်ဢၼ်ပဵၼ် ၽူႈတပႃႇမတိ ဢၼ်ၽူႈၼင်ႈၼၵ်းႁဝ်းၶႃႈ ဢၼ်ပဵၼ်ၽြႃးသင်ႇၽုတ်ႉၵေႃႈ တၢင်ႇၵျေးၸူးယႂ်ႇၼႃႇၶႃႈဢေႃႈ။ ႁဝ်းၶႃႈၶိင်ႇလၢႆသေမႃး တေႃႇတၢၼ်းရေႇတီႇ ပုၼ်ႈတႃႇၽြႃးပဵၼ်ၸဝ်ႈလႄႈ တၢင်ႇၵျေးၸူး ၽြႃးသင်ႇၽုတ်ႉႁဝ်းၶႃႈယူႇ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီ ၶႃႈၼေႃႈ ဢသၢၵ်ႈတၢၼ်း ပီႈသင်ႇၽုတ်ႉႁဝ်းၶႃႈသေၵမ်း။ ယဝ်ႉၵေႃႈ ဢၼ်ၼုၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈ ဢၼ်မႃးတီႈ ဢဝ် ဢၼ်သြႃႇၸေႃႇလၢတ်ႈႁဝ်းၶႃႈၵေႃႈ တၢင်ႇၵျေးၸူးယႂ်ႇၼႃႇၶႃႈဢေႃႈ။ တၢင်းႁဝ်းၶႃႈ ဢသၢၵ်ႈလိပ်းၵႂႃႇၼၼ်ႉၵေႃႈ ႁႂ်ႈမီးတၢင်းဢၼ်မီးသဵတ်ႈၸႃႇ ပွင်ႇ မီးပဵၼ်ၸိူင်ႉၼင်ႇႁိုဝ်ၵေႃႈ ဢသၢၵ်ႈတၢၼ်းယေႃးသႅပ်ႈ ဢၼ်ႁဝ်းၶႃႈလႆႈဢဵၼ်လႆႈႁႅင်းၵႂႃႇမိူဝ်ႈၼၼ်ႉၵေႃႈ ႁဝ်းၶႃႈၺွပ်းၵမ်သေလႄႈ ဢသၢၵ်ႈလိပ်းၵႂႃႇသေၵမ်း။ ႁႂ်ႈသြႃႇၸေႃႇႁဝ်းၶႃႈၵေႃႈ ႁႂ်ႈယူႇလီၵိၼ်ဝၢၼ်သေလႄႈ မီးတီႈလႆႈဢွင်ႈလႆႈသေမႃး ႁႂ်ႈပဵၼ်သၢၵ်ႈသေႇဢၼ်လႅင်း ၵႃႈတီႈၽြႃးပဵၼ်ၸဝ်ႈသေၵမ်းၼႆၶႃႈ။ ၶႂ်ႈသူးတွင်းပၼ်ယူႇၶႃႈဢေႃႈ။ ယဝ်ႉၵေႃႈ ဢၼ်မီးတီႈၼႂ်းၸုမ်းႁဝ်းၶႃႈၼေႃႈ ၵူႈၵေႃႉၵူႈၵူၼ်း ဢိၵ်ႇလူၺ်ႈ ဢၼ်တူၺ်းတီႈၼႂ်း ၾဵတ်ႉပုၵ်ႉလၢႆႉၼၼ်ႉၵေႃႈ တၢင်းလီမင်ႇၵလႃႇ တီႈၽြႃးပဵၼ်ၸဝ်ႈ ၶႂ်ႈႁႂ်ႈႁွတ်ႈထိုင်တီႈ ပီႈၼွင်ႉႁဝ်းၶႃႈ တင်းပီ တင်းလိူၼ် တင်းပီ တႃႇသေႇဢမ်ႇထၢတ်ႇသေၵမ်းၼႆ ၶႃႈၵေႃႈၶႂ်ႈတၢင်ႇၵျေးၸူး ၽြႃးပဵၼ်ၸဝ်ႈ တၢင်ႇၵျေးၸူး ပီႈၼွင်ႉႁဝ်းၶႃႈ ၵူႈၵေႃႉယူႇၶႃႈဢေႃႈ။ ၼႆႉၼႆၶႃႈ။ တၢင်ႇၵျေးၸူးယႂ်ႇၶႃႈ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီသေၵမ်း။ ပဵၼ်ဢၶိင်ႇဢၼ် တေႁဵတ်း ဢပဵၵ်ႉသူးတွင်းႁဝ်းၶႃႈ ဢၼ်ၼႂ်းတၢင်းဢၼ် ႁဵတ်းဝတ်ႉၵူႈၵွႆႈယဝ်ႉၶႃႈလႄႈ ပၼ်ဢၶိင်ႇ ၵၼ်လိူဝ် သြႃႇၸၢႆးလူင်ႁဝ်းၶႃႈ ႁဵတ်းၵႂၢမ်းယွင်ႈယေႃးပိၵ်ႈ ပၢင်ၸုမ်ႁဝ်းၶႃႈလႄႈၼေႃႈ။ လၢတ်ႈၵႂၢမ်းသူးတွင်း ဢၼ်ၽြႃးပဵၼ်ၸဝ်ႈသွၼ်ပၼ်ယဝ်ႉ ၵူၺ်းဢမ်ႇၵႃး ယွၼ်းဢဝ်သြႃႇၸၢႆးမူၼ်းႁဝ်းၶႃႈ သူးတွင်းဢပဵၵ်ႉ ႁဵတ်းဝတ်ႉၵူႈၵွႆႈႁဝ်းၶႃႈ ၵႂႃႇယူႇၶႃႈ။ ၸိူဝ်းဢၼ်ငိၼ်းသဵင်ၶဝ်ႁွင်ႉပဝ်ႇလၢတ်ႈသတၢင်ႇၵႂႃႇ သတၢင်ႇမင်ႇၵလႃႇ ၸေႃးၺႃးႁႂ်ႈၸွတ်ႇၵမ်ႇၽႃႇ သတၢင်ႇသိုပ်ႇယေႃးမႃး ၵူႈၵေႃႉႁႂ်ႈႁူႉထၢင်ႇသႃႇ ၸိူဝ်းၶႂ်ႈမႃးမႃးလႆႈၵူႈၵေႃႉ ၶဝ်ၸိူဝ်းဢၼ်ၶႂ်ႈမႃး မႃးလႆႈယူႇၸေႃးၺႃး ႁေႃႈမွၵ်ႇလၢတ်ႈၼိူဝ်လွႆတၢင်းပၢင်ပဵင်းႁႂ်ႈၸွတ်ႇၵႂႃႇ ၶဝ်ၸိူဝ်းဢၼ်ၽိတ်းတၢင်းၸဝ်ႈ ႁွင်ႉပၢင်ႁႂ်ႈၶဝ်မႃး ၸိူဝ်းၶႂ်ႈမႃးမႃးလႆႈၵူႈၵေႃႉ ၸိူဝ်းဢၼ်ၶႂ်ႈၶဝ်ႈမႃး ၵျူဝ်းၸႃးယႃႇပေထိုင်ၼၼ်ႉ မိူဝ်ႈၽုၺ်ႇၽၵ်းတူယူႇၼၼ်ႉ ဢွၼ်ၵၼ်ၶဝ်ႈမႃးၶၼ် ယေႇသုပဵၼ်သဵၼ်ႈတၢင်း ၼမ်းဢွၵ်ႇႁူးဢသၢၵ်ႈဢေႃႈ ၸိူဝ်းၶႂ်ႈမႃးမႃးလႆႈၵူႈၵေႃႉ ၶဝ်ၸိူဝ်းဢၼ်ၶႂ်ႈမႃး မႃးလႆႈယူႇၸေႃးၺႃး။ ၶေႃႈမွၵ်ႇလၢတ်ႈၼႄ လူၺ်ႈတၢင်းပၢင်ပဵင်း ႁႂ်ႈၸွတ်ႇၵႂႃႇ။ ၶဝ်ၸိူဝ်းဢၼ်ၽိတ်းတၢင်းၸဝ်ႈ ႁွင်ႉပၢင်ႁႂ်ႈၶဝ်ႈမႃး ၸိူဝ်းၶႂ်ႈမႃး မႃးလႆႈၵူႈၵေႃႉ။ ပုၼ်ႈၵူၼ်းၶႂ်ႈၶဝ်ႈမႃး မႃးၵႃႈတီႈၸဝ်ႈမၼ်ႈၶိူင်ႈ။ ၵူၼ်းၸိူဝ်းဢၼ်ၶႂ်ႈမႃး ၸဝ်ႈပႂ်ႉထႃႈတေႃႇပေႃးၵိုင်ႇ။ ၵူၼ်းၸိူဝ်းဢၼ်ၶဝ်ႈမႃး ၺႃးထႃႇဝရဢသၢၵ်ႈ ၸိူဝ်းၶႂ်ႈမႃး မႃးလႆႈၵူႈၵေႃႉ။ ၶဝ်ၸိူဝ်းဢၼ်ၶႂ်ႈမႃး မႃးလႆႈယူႇၸူဝ်ႈၺႃး ၶေႃႈမွၵ်ႇလၢတ်ႈၼႄ လူၺ်ႈတၢင်းပၢင်ပဵင်း ႁႂ်ႈၸွတ်ႇၵႂႃႇ။ ၶဝ်ၸိူဝ်းဢၼ်ၽိတ်းတၢင်းၸဝ်ႈ ႁွင်ႉပၢင်ႁႂ်ႈၶဝ်ႈမႃး ၸိူဝ်းၶႂ်ႈမႃး မႃးလႆႈၵူႈၵေႃႉ။ ပေႃႈႁဝ်းၶႃႈ ဢၼ်မီးယူႇၵႃႈၼႂ်းမိူင်းၵၢင်ႁၢဝ်ပုၼ်ႉ ႁႂ်ႈၼႃႇမႃႉသိုဝ်ႈသဵင်သႃႇႁဝ်း မီးတၢင်းဢၼ်ရူဝ်ႇသေၵူႈယၢမ်းသေၵမ်းလူၺ်ႈတီႈၶႃႈ။ ႁႂ်ႈမိူင်းသႃႇႁဝ်း တႄႇပဵၼ်သေၵမ်းလူၺ်ႈတီႈၶႃႈ။ သိူဝ်းၼင်ႇဢၼ်ဢလူဝ်ႇၸဝ်ႈႁဝ်း တဵမ်ထူၼ်ႈဝႆႉၵႃႈၼႂ်းမိူင်းၵၢင်ႁၢဝ်ပုၼ်ႉၼၼ်ႉ ၵႃႈၼႂ်းလိၼ်မိူင်းၼႆႉၵေႃႈ ႁႂ်ႈတဵမ်ထူၼ်ႈသေၵမ်းလူၺ်ႈတီႈၶႃႈ။ ၶႅၼ်းတေႃႈပၼ်တၢင်းၵိၼ်ဢၼ်ပေႃးၵုမ်ႇလဵင်ႉၸႂ်ၼၼ်ႉ တီႈႁဝ်းၶႃႈ ဝၼ်းမိူဝ်ႈၼႆႉသေၵမ်းတီႈၶႃႈ။ သိူဝ်းၼင်ႇဢၼ်ႁဝ်းၶႃႈ ပွႆႇလွတ်ႈဢပျတ်ႈပိူၼ်ႈတၢင်ႇၵေႃႉ ဢၼ်ၽိတ်းႁဝ်းၶႃႈၼၼ်ႉ ၶႅၼ်းတေႃႈပွႆႇလွတ်ႈဢပျတ်ႈႁဝ်းၶႃႈသေၵမ်းၶႃႈ။ ယႃႇပေႁႂ်ႈတႃႇၸွမ်းၵႂႃႇဢပျတ်ႈ ၵႂႃႇၸူးပႆၼၼ်ႉလႄႈ ၶႅၼ်းတေႃႈ သေထွၵ်ႇလွတ်ႈဢဝ် လဵမ်ႈၼမ်သေၵမ်းတီႈၶႃႈ။ ႁႂ်ႈဢႃႇၼႃႇၸၵ်ႉ မီးၵၢၼ်ၶူဝ်းလႄႈ မီးတီႈၸဝ်ႈႁဝ်းတႃႇသေႇ တႃႇသေႇၵမ်းလူၺ်ႈ။ ဢႃႇမိၼ်ႇ။ ပေႃႈၽြႃးပဵၼ်ၸဝ်ႈ ယွင်ႈယေႃးတၢင်ႇၵျေးၸူးၸဝ်ႈၶႃႈ ဢမ်ႇသုတ်းဢမ်ႇသဵင်ႈလႆႈတီႈၶႃႈဢေႃႈ။ ၵူႈမိူဝ်ႈၵူႈဝၼ်း ၵူႈၶိင်ႇၵူႈယၢမ်း မဵတ်ႉတႃႇၵရုၼႃႇၸဝ်ႈၶႃႈ တင်းမီးလူၺ်ႈၵၼ်တင်းႁဝ်းၶႃႈယူႇ ၵူႈလႄႈ တၢင်ႇၵျေးၸူးၸဝ်ႈၶႃႈ ဢမ်ႇသုတ်းဢမ်ႇသဵင်ႈလႆႈတီႈၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈလႆႈမႃးၸူးတုမ်တုမ်ၵၼ် ၵႃႈတီႈၼႂ်းၸုမ်း လႆႈမႃးႁဵတ်းဝတ်ႉယွင်ႈယေႃး လႆႈမႃးၵူဝ်းၵႂၢႆႇ လႆႈမႃးထွမ်ႇၼူၵ်ႉၵပၢတ်ႈတေႃႇၽြႃးပဵၼ်ၸဝ်ႈသေယဝ်ႉ လႆႈမႃးၸူးတုမ်တုမ်ၵၼ် သူးတွင်းဢေႇႁႃႇၸဝ်ႈၶႃႈၼၼ်ႉၵေႃႈ တၢင်းႁဝ်းၶႃႈသူးတွင်းၼႆႉ ႁႂ်ႈတဵမ်ထူၼ်ႈတီႈႁဝ်းၶႃႈ ဢသၢၵ်ႈတၢင်းႁဝ်းၶႃႈသေၵမ်း။ တၢင်းႁဝ်းၶႃႈထွမ်ႇၼူၵ်ႉၵပၢတ်ႈတေႃႇၽြႃးပဵၼ်ၸဝ်ႈၼၼ်ႉၵေႃႈ ႁႂ်ႈလႆႈဢသၢၵ်ႈလိပ်းလူၺ်ႈၵၼ်တင်းဢၼ်ႁဝ်းၶႃႈလႆႈငိၼ်းထွမ်ႇၼူၵ်ႉၵပၢတ်ႈတေႃႇၽြႃးပဵၼ်ၸဝ်ႈ ပဵၼ်ၸိူင်ႉၼင်ႇႁိုဝ်သေတႃႉၵေႃႈ ႁဝ်းၶႃႈတေလႆႈယဵၼ်ႇၶၢမ်ႇသေယဝ်ႉလႄႈ ဢသၢၵ်ႈလိပ်းၵႂႃႇမိူၼ်ယေႃးသႅပ်ႈသေယဝ်ႉ မိူၼ်ၸိူင်ႉၼင်ႇၸဝ်ႈၶႃႈပၼ်တၢင်းလီၵႃႈတီႈမႃးၼၼ်ႉၵေႃႈ ၵူၼ်းၵူႈၵေႃႉၼင်ႇႁိုဝ်ၵေႃႈတေလႆႈ ဢၼ်လႅင်းတေလႆႈသၢၵ်ႈသေႇ ၼၼ်ႉၵေႃႈ ၸဝ်ႈၶႃႈမႃးၸွႆႈထႅမ်မႃးသေၵမ်းလႄႈၶႃႈ။ ဢဝ်ၸီးဝႆႉဢွၼ်ႁဝ်းၶႃႈ ဢီႈလူၺ်ႈ ဢၼ်ဢသၢၵ်ႈတၢင်းႁဝ်းၶႃႈ သႂ်ႇၵၢပ်ႈၶိုၼ်းၵႃႈၼႂ်းဢူင်မိုဝ်းၸဝ်ႈၶႃႈ ၸဝ်ႈယေႇသုၶရိၸ်ႈ လုၵ်ႈပႃးလႄႈလႄႈ လႆႈယွၼ်းသူးတွင်းသေယဝ်ႉ ႁဝ်းၶႃႈပိၵ်ႉသိမ်း တၢင်းဢၼ်ႁဝ်းၶႃႈႁဵတ်းဝတ်ႉၵူဝ်းၵႂၢႆႇယူႇၶႃႈဢေႃႈ။ ဢႃႇမိၼ်ႇ။ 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 ဢႃႇမိၼ်ႇ။